ၵႃႈ ၵႃႈဢဵၼ်ၵႃႈႁႅင်း ဢၼ်ႁႃပီႈၼွင်ႉၼၼ်ႉ ႁႂ်ႈပေႃးလႆႈပဵၼ်တႃႇၼၸႅတ်ႈၸၢင်ႇၼႆ လီလႆႈၶတ်းၸႂ် ဢမ်ႇၸႂ်ႈၼႄၼေႃႈ။ ၼႆႉၼႆႉ ပီႈၼွင်ႉ လွင်ႈတၼ်ႇဢၵုသူဝ်ႇ တၼ်ႇလူဝ်ႇ ပီႈလီၼွင်ႉၼေႃႈ ၸိၵ်းႁၼ်သႃႇ ၵႅၼ်ႇၵျႃႉၼႅၼ်ႈၼႃႇ လူႇမေႃႁႂ်ႈလႆႈထၢၼ်ႇမၢၵ်ႈ ပီႈဢိူၺ်းၸဝ်ႈ လူႇမၢၵ်ႈႁႂ်ႈလႆႈထၢၼ်ႇတူၼ်ႈဢေႃႈ ပီႈဢိူၺ်းၸဝ်ႈ ႁႂ်ႈလႆႈယူႇမူၼ်ႈႁိူၼ်းမူၼ်ႈယေး ႁႂ်ႈပေႃးလႆႈမီးပိၵ်ႉသီႇ လုၼ်ႈလိူၼ်ႈၼႃႇလိူင်ႇ ပဵၼ်သထေးၵေႇ။ ၸႂ်ႈယဝ်ႉ မၼ်းၼင်ႇ ၶေႃႈသူးတွင်း တၢင်းမုင်ႈမွင်းႁႃပီႈၼွင်ႉသေၵမ်းၼႆ ပီႈၵေႃႈဝူၼ်ႉယူႇၵူႈၶၢဝ်းယၢမ်းယဝ်ႉ။ ထၢင်ႇမႃး ပီႈဢိူၺ်း ၸဝ်ႈမဵဝ်း ၸိုင်ႁႂ်ႈပေႃးလႆႈမီး တႅင်ႇၸိုင်ႁႂ်ႈႁႃပီႈလူင်ၼွင်ႉ ပေႃးလႆႈမိူဝ်းလႆႈလွင်ႈ ပီႈဢိူၺ်း ၶိုၼ်ႈၵၢၼ်ၶိုၼ်ႈၵျွင်း တိတ်းၽၼ်းတိူင်း ၼေႃႈ တူၼ်ႈၶေႃလူႇ ၼေႃႈ ၵုသူဝ်ႇ သူလႆႈႁဝ်းႁူမ်ႈပွင်ၵၼ် ၼေႃႈ ၵုသူဝ်ႇ သူလႆႈၽူဝ်လႆႈမေးႁူမ်ႈပွင်ၵၼ် ၼေႃႈ ပီႈဢိူၺ်းၼေႃႈ ပီႈဢိူၺ်းၼေႃႈ ၼေႃႈ။ ၼႆႉၼႆႉ တီႈၵူၼ်းၶႃႈလူးၼေႃႈ ၶေႃႈပီႈၼိုင်ႈပွၵ်ႈ မိူဝ်ႈပီႈၼေႃႈ ပီႈမိူဝ်ႈလဵၵ်ႉလဵၵ်ႉဢွၼ်ႇ ဢီႈတီႈပိူၼ်ႈၼေႃႈ ၽူၼ်လႄႈမီးလႄႈ မႃးႁူမ်ႈပွင် ပိၵ်ႉၸဵဝ်းသေၶွင်ႇသေၶႃႈ တမၢၼ်ႇဢိူဝ်ႈ ပီႈဢမ်ႇလႆႈငိၼ်းၼႃႈ ၼွင်ႉၵေႃႈဢမ်ႇလႆႈလူၼႃႈ ပီႈဢိူၺ်းၸဝ်ႈ ၶိုၼ်ႈၵၢၼ်ၶိုၼ်ႈၵျွင်းၵေႃႈ ၼွင်ႉပီႈ ႁိုင်ဝႃႈႁိုင်ယဝ်ႉ ၼွင်ႉၼွင်ႉပႆႇလႆႈမိူဝ်းလူ ပီႈသတ်ႉထႃႇ ၸၵ်ႉၵႃႇပႃႇရမီႇ တီႈလွင်ႈမဵဝ်းသင် ၼၼ်ႉလွင်ႈမဵဝ်းသင်ၼေႃႈ ပီႈဢိူၺ်းၼေႃႈ။ ၼၼ်ႉလႄႈ မီးတီႈၼမ်ႉၸႂ် ၶတ်းၸႂ်ၼႃႇ ၼွင်ႉၵေႃႈ။ ဢၼ်ၼၼ်ႉၼႆႉ ထိုင်ႁွတ်ႈပီၼႆႉ ထိုင်ႁွတ်ႈပီၼႆႉ ၶမ်းၵေႃႈပဵၼ်ပီဢိူဝ်ႈၸဝ်ႈ ၼေႃႈ ၸဝ်ႈပဵၼ်ၸဝ်ႈၵေႃႈ ႁဵတ်းၼႆ ယိင်ႈပွႆးယိင်ႈလၢမ်း မိူဝ်ႈၽွင်းတေႃႈလဵဝ်ၼႆႉ ၶမ်းပီၸဝ်ႈၵွၼ်ႇငိုၼ်း ၶမ်းၸဝ်ႈၵေႃႈ ႁဵတ်းယိင်ႈပွႆးယိင်ႈလၢမ်း ပီၸဝ်ႈၵွၼ်ႇငိုၼ်း။ ၼႆႉၼႆႉ ပီႈၼွင်ႉ ၼင်ႇႁိုဝ်ႁႃ ပီႈလႄႈၼွင်ႉ ပေႃးလႆႈလူလႆႈလွင်ႈၵုသူဝ်ႇ မုၼ်တၼ်းၼၼ်ႉၼေႃႈ သြႃႇသြႃႇ ၸဝ်ႈပဵၼ်ၸဝ်ႈၶႃႈၼႆႉၵေႃႈၼေႃႈ မီးသီႇသၼႃႇ ပဵင်းႁၵ်ႉၼမ်ၶိုၼ်း။ ထမ်ႇမ ပီႈၽူဝ်တွၼ်ႈႁိူၼ်းဢိူဝ်ႈ ငိုၼ်းၵူၼ်းထူင်ၵူၼ်းထွင် ပီႈတင်းၼွင်ႉၼေႃႈ သူႇၵၼ်ဝႆႉၼၼ်ႉၼေႃႈ ၼေႃႈ တီႈၼႂ်းတိုၵ်းၼႂ်းတႃ ၼေႃႈ သီၶၢဝ်ဢွၼ်ႇဢိူဝ်ႈ ပီႈသူလႄႈႁဝ်း ႁူမ်ႈပွင်ႁႂ်ႈပေႃးလႆႈမိူဝ်းလူ ပူႇၸေႃႇ သႃႇထု ၸွမ်းၵၼ်ၼေႃႈ။ ငိုၼ်းၵူၼ်းထူင်ၵူၼ်းထွင် ပီႈလွၼ်ႉၼွင်ႉႁဝ်း သူႇမႃးၼၼ်ႉ ထိုင်ဝႃႈႁိုင်ယဝ်ႉ ၸင်ႇႁႂ်ႈပေႃးလႆႈမိူဝ်းလူ ပူႇၸေႃႇ သူလႄႈႁဝ်း ႁူမ်ႈပွင်ၵၼ်ၼေႃႈ ပီႈဢိူၺ်းၼေႃႈ ပီႈဢိူၺ်းၼေႃႈ ၼေႃႈ။ သင်ဝႃႈၼေႃႈ ဢၼ်ပီႈဢိူၺ်းၼႆႉၵေႃႈ ႁႂ်ႈပေႃးလႆႈထိုင် တီႈဢၼ်ယဵင်ႈဢႃႇလႃႇ ၵဝ်ၶၢၼ်ႉဝဵင်းႁေႃ မႆႈဝဵင်းၼႆႉမႃး တီႈဢၼ်ပိူၼ်ႈသိမ်းယုၵ်ႉသိမ်းၼမ်ႉ လႅမ်ႈသမ်ႉတေတင်ႈ ရႂ်ႈၸိုင်လေႃးၵႃႇလေႃးၵီႇ ၽီလႄႈၵူၼ်း ၶဝ်ႈၶူၼ်ႉၼႃႈၵၼ် ၽီလႄႈၵူၼ်း ၶဝ်ႈၶူၼ်ႉၼႃႈၵၼ်။ ဢၼ်ၼႆႉ သူလႄႈႁဝ်းၵေႃႈ လီလႆႈမီး သၽေႃးၼမ်ႉၸႂ်ၼမ်ႉၶေႃး ပေႃးလႆႈထူပ်းမႃးတေႃႇ တူၼ်မျၢတ်ႈဢၽလႃႇ ၸဝ်ႈတေပွင်မႃး သိုပ်ႇပျၢင်ႇပႃးမျၢတ်ႈပၢႆလိုၼ်း။ ၼႆႉတေႁႂ်ႈပေႃးႁူႉၵိၼ်ႁူႉလူႇ ၽုင်ထုၵ်ႇၵမ်ယႂ်ႇ ၸႂ်ၽႂ်ၸႃႉၸိူဝ်းၼႆႉသေယဝ်ႉ ႁဝ်းၸင်ႇလႆႈပဵၼ်ၸႃႉၵူၼ်းၶဝ်ႈၼႂ်းယႃႈ ၸဝၢင်ႇဢၼ်ၼႃႇတႅမ်ႇၼႂ်းပိုၼ်း။ မၢၵ်ႈမီးထၢၼ်ႇၼႆႉၵေႃႈ ဢၼ်ႁဝ်းမီးငိုၼ်းမီးၶမ်းဝႆႉ တီႈႁိူၼ်းတီႈယေးၼႆႉ ဢမ်ႇၵႂႃႇၸွမ်းႁဝ်းၶႃႈၼေႃႈပီႈဢိူၺ်း။ တႃႇၼတၢင်းလူႇဢၼ်ၼႆႉ တေၵႂႃႇၸွမ်းႁဝ်းၶႃႈၼေႃႈပီႈ။ ငိုၼ်းၼႃႇလႄႈၶမ်းၼႆႉ ၼမ်ၵႃႈႁိုဝ်ၵေႃႈ ႁိုဝ်သမ်ႉၶိုတ်းၼႃႇလွင်ႈတၢင်းလူႇ ဢၼ်တီႈၶမ်းမႃးၸဝ်ႈၶဝ် သမ်ႉႁဵတ်းၼႃႇၵုသူဝ်ႇသူင်ႇ ပီႈဢၢပ်ႈဝၢင်းပူင်ၼၼ်ႉၼႃႇ။ ႁဝ်းမီးငိုၼ်းၶမ်းၼမ်လိူဝ်ၵႃႈႁိုဝ်ၵေႃႈ ဢမ်ႇယႂ်ႇၵႂၢင်ႈမိူၼ်ၼင်ႇႁဝ်းလႆႈမီးတႃႇၼ သီႇလ ၽႃႇဝၼႃႇၼႃႇ။ ၸႃႇ ႁူမ်ႈၶီ၊ လီ ႁူမ်ႈၸၢမ်ႇ၊ ၸ ပႃႇလီ၊ ၶီ ပႃႇၸူမ်၊ ၸ တေႃႇၸ မၢၵ်ႇၼႃႈၵၢပ်ႇၶဝ်ႈယဵၼ်၊ ၸ တေႃႇၸ ၽႃႈမႆႈလႅၵ်ႇၵိူဝ်သၢႆ၊ ၸ ၵေႃႈဢမ်ႇၶီ၊ လီ ၵေႃႈဢမ်ႇၸူမ်၊ ၸ ၸဵဝ်းလီ၊ ၶီ ၸဵဝ်းသိူဝ်ႇ၊ ၸ ပႃႇဝွၼ်ႇ ယွၼ်ႇပႃႇလၵ်ႉ၊ ၸ ၼွၼ်းဝၼ်း ၶႅၼ်းသေၸ မေႃပၼ်ၸၢင်ႈၸၢင်ႈ၊ ၸ မႄႈလႅၼ်ႈႁႆႈမေႃႈ၊ ၸ ပေႃႈလေႃႇၽၢင်ဝၢၼ်ႈ၊ ၸ ၼွၼ်းထူ ၶႅၼ်းသေၸ သူပ်းမူတိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင်ဢေႃႈ။ ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမီးတၢင်းမဵတ်ႉတႃႇတြႃးၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးပိင်ႇၺႃႇသိ တၢင်းႁူႉတၢင်းမေႃ တၢင်းယူႇလီမၢၵ်ႈမီး ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေႁဵတ်းတေႃႇၵေႃႇမႃႇၼၵၢၼ်ၼႃႈႁိူၼ်း ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း ၼင်ႇႁိုဝ်တေမေႃသူးယွၼ်းႁႃတၢင်းယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်းတႃယေး တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေၼမ်လိူင်ႇၵိုၼ်းၵႂႃႇၼႃႈပၢၼ်ၵူၼ်းႁဝ်းၶႃႈ လႆႈမီးၽွင်းယၢမ်းလႆႈယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇလီသေဢွၼ်တၢင်းသေၵဝ်ႇ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ဢေႃႈ တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄးသိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်းယူႇထုပ်ႉၵေႃႈယဝ်ႉဢေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ယဝ်ႉၵေႃႈ ယွၼ်းတူင်ႉတၵ်ႉထိုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉတၢင်းတိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈပွင်ႇၸႅင်ႈလႅင်းပၼ် ယွၼ်းမဵတ်ႉတႃႇပၼ် ၸိူဝ်းၸႃႉ လႆႈယွၼ်းတၢင်းၸွႆႈထႅမ်ၶဝ်ႈမႃး ၵဵဝ်ႇၸႃးထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ် ၸႂ်ၸပ်းၼွင်ႉ မိူဝ်ႈတိုၵ်ႉလႆႈငိၼ်းၶၢဝ်ႇ ယူႇသဝ်းႁိမ်းလႂ် ပိူၼ်ႈဢုပ်ႇလွင်ႈၼွင်ႉၼၢင်းသၢဝ် တၢင်းယုမ်ႇၼၢင်းၼႆႉ ငၢႆးမိူၼ်မွၵ်ႇမူဝ် မီးၼႂ်းၼမ်ႉၼွင်ၵတ်းယဵၼ် မဝ်ၸွမ်းယွင်ႈၵႃႈပဵၼ်ယဝ်ႉ။ သင်ၸိူဝ်ႉဝႃႈလႆႈထူပ်းၺႃးၼွင်ႉၸိုင် လွင်ႈႁၵ်ႉၼႂ်းၸႂ် ဢၢင်ႈမွၵ်ႇၼႄၼွင်ႉၼၢင်းသၢဝ် ၵူၺ်းၵႃႈယၢမ်းၼႆႉ ၸၢႆးတေမွၵ်ႇၽႂ် တၢင်းႁၵ်ႉမီးတီႈၼႂ်းၸႂ် သိမ်းဝႆႉတႃႇၼွင်ႉၵေႃႉလဵဝ်။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢိတ်းဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉငိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ငိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ် ဢၢင်ႈၽႃႇၼႄၼွင်ႉၼၢင်းသၢဝ် တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢိတ်းဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉငိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ငိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ် ဢၢင်ႈၽႃႇၼႄၼွင်ႉၼၢင်းသၢဝ် တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ်။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ပၢင်လႅင်လၢႆး ပိၼ်ႇလၢႆး ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင်ၶႃႈ ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၵူဝ်းၵႂၢႆႇ ဝိၼ်ႇဝၢႆႇ တူၵ်းယူႇၸွမ်း ၽႃႇသႃႇ သႃႇသၼႃႇ ဝၢၼ်ႈမိူင်းလႂ် ၸႂ်ၼင်ႇႁိုဝ် တေၸႅတ်ႈၸႅင်ႈ တၢင်းလႅင်းပၢင်ႇ ၼင်ႇႁိုဝ် တေၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈ လၢတ်ႈလႆႈ ဢုပ်ႇလႆႈ တႃႇဝုၼ်ပုၼ်ႈၽွၼ်း ႁႂ်ႈပီႈၼွင်ႉတႆး လႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီ ဢမ်ႇလႆႈၼႃႈလဵၵ်ႉတႃလဵၵ်ႉ ဢမ်ႇလႆႈၸႂ်လဵၵ်ႉၶေႃးၶူမ် ၼႂ်းပၢၼ်ၵူၼ်း ၼင်ႇႁိုဝ် ပီႈၼွင်ႉတႆး တေမီးပိင်ႇၺႃႇသီႇ တၢင်းႁူႉတၢင်းမေႃ တေမီးတၢင်းယူႇလီ တေမီးတၢင်းမၢၵ်ႈမီး တေမီးလွင်ႈၼႃႈၵၢၼ် တႃႇတီႈတေမီးဢဵၼ်ႁႅင်း မႃးသိုပ်ႇသၢၼ် တိုဝ်းၵမ်ဢဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ဢွၼ်တၢင်းသုတ်းၵေႃႈ ၸူမ်းၸွမ်းၶႃႈ ၵူမ်ႈၵွမ်ႈၼွမ်းဝႆႈလႄႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းသူဝ်ႇသျႄႇ ၵူႈတီႈၵူႈတၢင်း ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဢဝ်ၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်း ၸိူဝ်းၸႃႉလႆႈမၢၵ်ႈမီး လႆႈပဵၼ်ၵတ်းယဵၼ်တူဝ်ႈတွၼ်း ၸိူဝ်းၸႃႉလႆႈၶူးယွၼ်း လႆႈသူးယွၼ်း လႆႈဢွင်ႇမႅင်ႇ ၼႂ်းပၢတ်ႈၼႆႉ လႆႈမီးၸူၵ်ႈမီးလၢပ်ႈ လႆႈမၢၵ်ႈမီးၵၼ် ၵၢမ်ႇၸတႃႇဝႃႇသၼႃႇ ၽၵ်းပူ ၽၵ်းတူ ၸူၵ်ႈလၢပ်ႈ သုၼ်ႇလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တၢင်းၽူဝ်တၢင်းမေး လႆႈမီးပိတ်ႉၸေးၼမ်လိူင်ႇၵေႃႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်ၵေႃႈ လႆႈမၢၵ်ႈမီးလီပဵၼ် လႆႈသိုဝ်ႉၶၢႆတီႈလိၼ်တီႈႁိူၼ်းတီႈယေး မွင်ၵေႃႉသိုဝ်ႉမႃးႁူဝ်သွင် လႆႈၶၢႆႁူဝ်လၢၼ်ႉဢဝ် ပေႃႈၸေးလေး ၵေႃႈပဵၼ်ဢၼ်ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈသင်လႃႇ ၵွပ်ႈပိူဝ်ႈၵၢမ်ႇၸတႃႇဝႃႇသၼႃႇႁဝ်း မၼ်းပိုတ်ႇမၼ်းၽုၺ်ႇယဝ်ႉၼေႃႈ ႁဵတ်းႁႂ်ႈဝႃႇသၼႃႇႁဝ်း လႆႈႁၼ်လႆႈၶိုင်ပွင် ငိုၼ်းသႅၼ်ငိုၼ်းလၢၼ်ႉၵၼ်ၶႃႈ။ ႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း လႆႈႁူပ်ႉထူပ်းယူႇလူၺ်ႈ ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီလီလႄႈ မီးႁိူၼ်းမီးယေး မီးတီႈယူႇတီႈၵိၼ်တီႈသဝ်း ၵေႃႈပဵၼ်ဢၼ်ၸူမ်းၸွမ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတိုၵ်ႉလႆႈထွမ်ႇငိၼ်း ၸိူဝ်းၸႃႉတိုၵ်ႉတေလႆႈၵူဝ်းၵႂၢႆႇ ၸိူဝ်းၸႃႉတိုၵ်ႉလႆႈၵူဝ်းၵႂၢႆႇၵေႃႈ ယႃႇပေၼႅတ်ႈ ၵိုင်ႉၵၢင်ႉ ၸႂ်လဵၵ်ႉၶေႃးၶူမ်ၶႃႈ။ ၸိူဝ်းၸႃႉပိူၼ်ႈၶိုၼ်ႈယႂ်ႇမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း တီႈပိူၼ်ႈလႆႈသူးယွၼ်း ငဝ်ႈလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း လိူၼ်သၢမ်ပၢတ်ႇႁႃႈပၢတ်ႇ ဢမ်ႇၵၢတ်ႇဢမ်ႇၵျႃႇၸိူဝ်းၼႆႉ မွင်ၵေႃႉပိူၼ်ႈတႆႈမႃးပဵၼ် 10 ပီယဝ်ႉ ပီႈၼွင်ႉႁဝ်းၶႃႈ။ ပိူၼ်ႈဢမ်ႇၵၢတ်ႇဢမ်ႇၵျႃႇႁႂ်ႈပွၵ်ႈ ပိူၼ်ႈဢမ်ႇႁဵတ်းႁဵတ်းၵိုတ်းၵိုတ်း ပိူၼ်ႈဢမ်ႇၵႂႃႇၵႂႃႇၵိုတ်းၵိုတ်းၶႃႈ။ ပိူၼ်ႈပုၵ်ႈၸေႃႇၵူဝ်းၵႂၢႆႇတႆႈယူႇတႃႇသေႇ တီႈႁိူၼ်းပိူၼ်ႈၼႆႉ တဵၼ်းဢၢင်းၽိူၵ်ႇဢၢင်းၶၢဝ် မီးယူႇတႃႇသေႇ တႃႇတီႈတေလႆႈတႆႈ ၼႂ်းဝၼ်းလီဝၼ်းထုၼ်းလႄႈ လိူၼ်လပ်းတႆႈပႅတ်ႈ လိူၼ်မႂ်ႇတႆႈဢဝ် လိူၼ်မူၼ်းၵေႃႈလႆႈတႆႈထႅင်ႈ တၢင်းယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်းတႃယေး ဢုတ်ႉၸႃႇပိတ်ႉၸေး တၢင်းၽူဝ်တၢင်းမေး ႁူဝ်ထိုင်ႁိူတ်ႇ ႁၢင်ထိုင်ႁႅင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၼၼ်ႉၵွပ်ႈပိူဝ်ႈဝႃႈ တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈ တၢင်းၵူဝ်ယမ်ၼပ်ႉယမ်ၵူဝ်းၵႂၢႆႇ ပိူၼ်ႈဝိၼ်ႇဝၢႆႇ ၶတ်းၸႂ်ယူႇတႃႇသေႇ ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်ၵေႃႉဢမ်ႇပွင်ႇၸႂ်လႄႈ ဢူဝ်ႈ ပီတင်းပီ တေမႃးပုၵ်ႈၸေႃႇပွၵ်ႈလဵဝ် တေႁႂ်ႈဢွင်ႇမႅင်ႇမိူၼ်ၼင်ႇပိူၼ်ႈ တေလႆႈႁႂ်ႈဢွင်ႇမႅင်ႇၵမ်းလဵဝ် ၸိူဝ်းၼႆႉ ပိူၼ်ႈပႆႇပွင်ႇၸႂ် ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၵၢၼ်လႆႈၵူဝ်းၵႂၢႆႇ ၸေႇၸေႇမေႇမေႇ တၢင်းၽူဝ်တၢင်းမေး ဢမ်ႇႁဵတ်းႁဵတ်းၵိုတ်းၵိုတ်း ဢမ်ႇၵႂႃႇၵႂႃႇၵိုတ်းၵိုတ်း ႁဝ်းၵေႃႈတေလႆႈၶိုတ်းပိူၼ်ႈလူး။ မိူၼ်ၼင်ႇႁဝ်းပႆတၢင်းၼႆႉ မိူၼ်ၼင်ႇမွင်ၵေႃႉပႆလိၼ်မႃးၼႆႉ ပႆတေဢဝ်ၵျွၵ်ႉမႄး မိူဝ်ႈလႂ်တေထိုင်မိူင်းၼၢႆး ပႆတေဢဝ်မိူင်းၼၢႆး မိူဝ်ႈလႂ်တေထိုင်မိူင်းပၼ်ႇ ၸိူဝ်းၼႆႉလူး။ ပေႃးႁဝ်းၵႂႃႇၵိုတ်းၵမ်းၵႂႃႇ ၵိုတ်းၵမ်းၵႂႃႇ လိုဝ်ႈၵမ်းၵႂႃႇ ၼွၼ်းတီႈၼၼ်ႈတီႈၼႆႈတႃႇသေႇ မိူဝ်ႈလႂ်လႃႇ ႁဝ်းတေထိုင် မိူၼ်ၼင်ႇယိူင်းမၢႆႁဝ်း ၵၢမ်ႇၸတႃႇႁဝ်း ၵေႃႈမိူၼ်ၼင်ႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၸူမ်းၸွမ်းၶႃႈ ၵူႈတီႈၵူႈတၢင်း ဢမ်ႇဝႃႈတၢင်းၵဵင်းမႆႇ ၵဵင်းႁၢႆး ၵဵင်းလၢဝ် မၢဝ်ႇသၢဝ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်းလမ်းပၢင်း ပီႈၼွင်ႉလူင်ဢလၢင်း ယူႇတၢင်းရယွင်း ပီႈၼွင်ႉႁွမ်ပွင်းဝႆႉ ယူႇတၢင်းၵဵင်းသႅၼ် ပီႈၼွင်ႉႁဝ်းၶႃႈ ပႅၼ်ႇၵႂႃႇပႅၼ်ႇမႃး လႆႈႁူပ်ႉထူပ်းၺႃးငိုၼ်းသႅၼ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆႇ တႃႈတွၼ်း ပုၼ်ႈၽွၼ်း တီႈလႆႈႁူပ်ႉထူပ်းၺႃး တၢင်းၵျူဝ်းၸႃးတီႈလီလီၵေႃႈ ပီႈၼွင်ႉလႆႈပူၼ်ႉတၢင်းၶီ ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉမႄႈတႅင်လႄႈၶုၼ်ယူမ်း ပီႈၼွင်ႉၸူမ်းၼႃႈၵေႃႈ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉဢွၼ်ၵၼ်ပုၵ်ႈၸေႃႇၵူဝ်းၵႂၢႆႇတႆႈယူႇတႃႇသေႇၵေႃႈ ပီႈၼွင်ႉတၢင်းလမ်းပုၼ်း ပီႈၼွင်ႉတီႈလႆႈလူင်းတိုၼ်းဝႆႉတင်းၼမ် ပီႈၼွင်ႉတၢင်းမႄႈသၢႆ မႄႈဢၢႆႇ တႃႈတွၼ်း ပီႈၼွင်ႉလႆႈသူးယွၼ်းယူႇတၢင်းမႄႈသူၺ်ႇ ပီႈၼွင်ႉၶႂ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း မိူၼ်ၼင်ႇၵႂၢမ်းထႆးဝႃႈ ၶႂ်ႈပဵၼ်ၵူၼ်းရူၺ်း ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈ ပီႈၼွင်ႉဝဵင်းပႃႇပဝ်ႉ တင်းၼုမ်ႇတင်းထဝ်ႈ ပီႈၼွင်ႉႁဝ်းၶႃႈ တင်းယူႇလႆႈသၵဵတ်း ႁဵတ်းယူႇတႃႇသေႇ ၵွပ်ႈပိူဝ်ႈလႆႈတႄႇတင်ႈ ၵေႃႇတင်ႈ ပုၵ်းတင်ႈ ၶုၵ်းၶူၼ်ႉဝူၼ်ႉ ၵၢမ်ႇၸတႃႇဝႃႇသၼႃႇ ထိုင်လႆႈထုၵ်ႇ ၽႄပဵၼ်သၢမ်ပုၼ်ႈၶႃႈၼႃႈ။ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ၊ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး ယႃႇပေလႆႈသိူင်ႇသိမ်းၵိၼ်တေႃႇၵၼ်၊ မီးႁၢင်ႈၵၼ်ၵေႃႈ ၽႄပၼ်ၵၼ်ၵိၼ်ၵၼ်ၼုင်ႈ၊ တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸၢတ်ႈဢွၼ်လႄႈပၢၼ်ဢွၼ် ႁဝ်းလႆႈသူးယွၼ်း ႁူပ်ႉထူပ်းၵၼ်မႃး ၸၢတ်ႈၼႆႉ မႃးၺႃးၵၼ်ထႅင်ႈ လႆႈဢဝ်ၵၼ်ပဵၼ်ၽူဝ်ပဵၼ်မေး ၵေႃႈႁႂ်ႈလႆႈပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး တီႈလီလီတေႃႇၵၼ်ၶႃႈ။ ပေႃးသိူင်ႇၵိၼ်သိမ်းၵိၼ်တေႃႇၵၼ် ဢမ်ႇမီးတၢင်းသိုဝ်ႈယူဝ်းတေႃႇၵၼ် မၼ်းၵေႃႈယူႇလႆႈၵၼ် ယူႇလူၺ်ႈၵၼ် မၼ်းလႆႈႁိုင်ၶႃႈ။ သိုဝ်ႉၵိၼ်မူတ်း ၵူတ်ႉၵိၼ်ဢမ်ႇႁိုင်ၼႃႇ။ ၵႂၢမ်းပူႇႁဝ်းၼၢႆးႁဝ်း ဢဝ်သိမ်းသိူင်ႇဝႆႉ ၼႂ်းမၵ်ႉဢွၵ်းဢေႃႁဝ်းတႃႉသေ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸႂ်ၵူၼ်း လူမ်းၶွင်ၵူၼ်းၼႆႉၶႃႈၼေႃႈ မၢင်ပွၵ်ႈမၼ်းၵေႃႈၵႂႃႇတၢင်းတုၵ်ႉၶ ဢမ်ႇလႆႈၼင်ႇၸႂ်ဢေႃႈ တေလႆႈမီးတၢင်းတုၵ်ႉၶ ယူႇၼႂ်းမၢၵ်ႇႁူဝ်ၸႂ်ဝႃႈ ပေႃးလႆႈၼင်ႇၸႂ်ဢေႃႈ ဢလူဝ်ႇ ၵမ်းၼၼ်ႉ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈၵႂႃႇလႆႈၵႂႃႇ ၶႂ်ႈပႆလႆႈပႆ ၶႂ်ႈဝႆလႆႈဝႆ ၼၼ်ႉပိူၼ်ႈႁွင်ႉဝႃႈ သုၶၶျၢမ်းသႃႇ။ ၵူၺ်းၼႃႇဝႃႈ မိူဝ်ႈလႂ် တေဢမ်ႇထူၼ်ႈၸေႉၸုင်ႇ ၵူႈသမ်ႇၵူႈလွင်ႈယဝ်ႉ ႁူႉၸၵ်းပွႆႇတမ်းဝၢင်း ၶျႃႉဝႆႉယဝ်ႉ ၼၼ်ႉပိူၼ်ႈႁွင်ႉဝႃႈ လူမ်းၶွင်ၵူၼ်းႁဝ်း ၸႂ်ၶွင်ၵူၼ်းႁဝ်း မၼ်းတေယူႇတၢင်းတီႈပဝ်ႇပလႃႇ ၼၼ်ႉလူးၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶႅမ်ႉလီၼႃႇၵေႃႈ ပုၼ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၼေႃႈ။ ၸိူဝ်းၸၢင်ႈႁွမ်သိမ်းငိုၼ်းၶမ်းလႆႈၵေႃႈ ဢဝ်တွတ်ႇဝႆႉ ဝၼ်းဢိတ်းဝၼ်းဢွၼ်ႇ တီႈၶဵင်ႇၽြႃးၶႃႈ။ တႃႇႁဝ်းတေလႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်း ပွႆးၵထိင်ႇ ၼႂ်းၽွင်းယၢမ်း တီႈတေဢွၵ်ႇဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပုၼ်ႈတီႈသၢမ်ၼႆႉ ဢလူဝ်ႇ ဢယေးယႂ်ႇၼႃႇ ၽႄဝႆႉၶႃႈ ႁွမ်သိမ်းဝႆႉၶႃႈ သိမ်းပဵၼ်ငိုၼ်း တီႈပိူၼ်ႈႁုပ်ႈသိမ်းဢမ်ႇလႆႈ သိမ်းပဵၼ်ၶမ်း တႃႇဝုၼ်ႇပုၼ်ႈၽွၼ်း တေႁွမ်ပွင်လေႃးဝႆႉ ၵႃႈၶၼ်ၶမ်းၼႆႉ မၼ်းတေၶိုၼ်ႈယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလႆႈပဵၼ်ၶမ်း ဢဝ် ၼင်ႇႁိုဝ်တေမီးတၢင်းမၼ်ႈၵိုမ်းၵေႃႈ သိုဝ်ႉတီႈလိၼ်ဝႆႉ တႃႇတီႈတေဝႆႉ ႁဵတ်းႁိူၼ်းႁဵတ်းယေး ႁဵတ်းႁိူၼ်းႁဵတ်းယေး တႃႇတီႈတေၽူဝ်မေးတေၵေႃႇတင်ႈပူၵ်းတင်ႈ တီႈယူႇတီႈၵွၼ်း တီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်လုၵ်ႈလၢင်းႁဝ်း တေမီးတီႈသေႇႁူဝ်ၼွၼ်း ၼင်ႇႁိုဝ်ပီႈၼွင်ႉတႆးႁဝ်း ၸိူဝ်းၸႃႉ ၽူႈလႆႈၽၢတ်ႇဝၢၼ်ႈယၢၼ်မိူင်း မၢင်ၵေႃႉၼႆႉ ပိူၼ်ႈၺႃးလမ်းၵၼ်မႃးၼႆႉ ဢမ်ႇႁူႉၵႃႈႁိုဝ်လူး၊ လမ်းၵဵၼ်ၵႂႃႇတၢင်းပွတ်းႁွင်ႇဝႃႈ ပွတ်းႁွင်ႇလမ်းၵဵၼ်မႃးတၢင်းပွတ်းၸၢၼ်းဝႃႈ ႁဵတ်းၵႂႃႇႁဵတ်းမႃး လၼ်ႇၶဝ်ႈမႃးယူႇၼႂ်းမိူင်းထႆးၼႆလူး။ မိူဝ်ႈလဵဝ်ၵေႃႈ ပဵၼ်သထေးၵၼ်ၼႃႇ ၸူမ်းဢဝ်ၶႃႈ ပႂ်ႉထွမ်ႇလႄႈ။ မိူဝ်ႈၼႆႉ တေမီးထႅင်ႈလၢႆလွင်ႈ တီႈတေၽုၺ်ႇပၼ်ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းလႃႇဢေႃႈ။ ဝၼ်းၸၼ် တီႈ 17 ၶႃႈ ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထိုင်ၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 4 ၶမ်ႈၶႃႈ။ လိူၼ် 9 ပီႈၼွင်ႉတႆးၵေႃႈ ၽိင်ႈထုင်းၼေႃႈ မၼ်းတေယဵပ်ႇယၢင်ႈၵၼ်ၵႂႃႇ ၵဵဝ်ႇလူၺ်ႈၵၼ်ၵႂႃႇ။ လိူၼ် 9 လႄႈ လိူၼ် 10 ၶႃႈ ပိူၼ်ႈတေမီးပွႆးၸႃႇၵ ပွႆးမႁႃႇတုၵ်ႉ ၸႃႉၸိူဝ်းၼႆႉၶႃႈၼေႃႈ။ ၽူႈၶႂ်ႈၸႃႇၵ ၽူႈလႆႈၸႃႇၵ မၼ်းတေႁဵတ်းႁႂ်ႈ ပၢၼ်ၼႆႉပၢၼ်ၼႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ႁဝ်းၶႃႈၼၼ်ႉ ၶႂ်ႈမီးလုၵ်ႈမီးလၢင်း မၼ်းၵေႃႈတေငၢႆႈ၊ ႁႂ်ႈမီးလုၵ်ႈလၢင်းတီႈလီၵေႃႈတေငၢႆႈ၊ မီးတပႄးတပၢၼ်းတီႈလီၵေႃႈငၢႆႈ။ ၸႃႉၸိူဝ်းၼႆႉၶႃႈ ဢုၵ်ႉၸႃႇပိၵ်ႉၸေးၵေႃႈ တေငၢႆႈၵႂႃႇ ၵွပ်ႈပိူဝ်ႈဝႃႈ လႆႈၸႃႇၵ လႆႈၸႅၵ်ႇမႅင်ႇၽႄ ပိူၼ်ႈႁွင်ႉဝႃႈ ပွႆးၸႃႇၵ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ ပွႆးမႁႃႇတုၵ်ႉ။ မႁႃႇတုၵ်ႉလႄႈၸႃႇၵၼႆႉ တၢင်းထႆးလႄႈယူၼ်း တၢင်းတႆးလႄႈယူၼ်း မၼ်းၵေႃႈတေပႅၵ်ႇပိူင်ႈၵၼ် ဢိတ်းဢိတ်းဢွၼ်ႇဢွၼ်ႇၵႃႈၼၼ်ႉၵူၺ်း။ ၵူၺ်းၼႃႇၵေႃႈ ၸေႇတၼႃႇၵေႃႈ မိူၼ်ၼင်ႇၵၼ် ၵွပ်ႈပိူဝ်ႈႁဝ်းၶႃႈ ၼပ်ႉယမ်ပုတ်ႉထသႃႇသၼႃႇ မိူၼ်ၼင်ႇၵၼ်ၶႃႈ။ ၵဝ်ၵျႃႉသေမႂ်း မႂ်းၺၢမ်ႉသေၵဝ် ၵဝ်ၺၢမ်ႉသေမႂ်း မႂ်းၺၢမ်ႉသေၵဝ် မီးၶႃႈ ၼႂ်းသႃႇသၼႃႇ။ သႃႇသၼႃႇ ပုတ်ႉထသႃႇသၼႃႇ ဢမ်ႇၸႂ်ႈတႃႇတီႈတေဢဝ်မႃး ဢဝ်ပႄႉဢဝ်ၵၢၼ်ႉၵၼ်။ ပုတ်ႉထသႃႇသၼႃႇ တႃႇႁဝ်းၵူဝ်ယမ်ၼပ်ႉယမ် ၼင်ႇႁိုဝ်ႁဝ်းၶႃႈ တေလႆႈငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ၼင်ႇႁိုဝ်မၼေႃးၵၢမ်ႇတေမူတ်းသႂ် ၸႂ်တီႈမၼ်းၸႅတ်ႈၸၢင်ႇ ႁႂ်ႈမီးတၢင်းလႅင်းပၢင်ႇ တေႃႇၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၼၼ်ႉႁဝ်းၶႃႈ ထိုင်ႁပ်ႉၶၢမ်ႇဢဝ် ပုတ်ႉထသႃႇသၼႃႇ မႃးပဵၼ်တီႈၵူဝ်းၵႂၢႆး တီႈၼပ်ႉယမ်ၵူဝ်ယမ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပၢႆပေႃးလိူၼ် 9 မူၼ်းၵေႃႈ ဢူဝ်း ပိူၼ်ႈတေမီးပွႆးတူၼ်ႈပႅၵ်ႇ ဢလူဝ်းလူဝ်း ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၵေႃႈ ပိူၼ်ႈၵေႃႈၵႂႃႇႁႃပႅၵ်ႇၵၼ်မႃးဝႆႉ ၵေႃႉဢိတ်းၵေႃႉဢွၼ်ႇ ဢဝ်မႃးၸၵ်းယဝ်ႉၼႆၵေႃႈ မႃးႁေႃႇပဵၼ်တုမ် ႁဵတ်းပဵၼ်တုမ်ယဝ်ႉၵေႃႈ ပိူၼ်ႈဢဝ်ၶိုၼ်ႈတၢင်ႇၼိူဝ်လေႃႉ မိူၼ်ၼင်ႇပွႆးလေႃႉ ပွႆးမုၼ်ၸဝ်ႈလွၼ်ႉၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတိုတ်ႉၵၼ် ၸၼ်ၵၼ် ၵျွင်းတႂ်ႈၵျွင်းၼိူဝ် ဝၢၼ်ႈတႂ်ႈဝၢၼ်ႈၼိူဝ် ၼင်ႇၼႆလူး ၼင်ႇႁိုဝ်တေလႆႈၵႂႃႇမႃးႁႃၵၼ်။ ၵူၺ်းၼႃႇ ၵူၼ်းမိူဝ်ႈလဵဝ်ၼႆႉ ၵႂႃႇတႂ်ႈၽႂ်တႂ်ႈမၼ်းလႃႈ ဢဝ်ပႅၵ်ႇၵႂႃႇၵျွင်း ပဵၼ်ၵၢၼ် ၸႃႉၸိူဝ်းၼႆႉ မၼ်းလႆႈယူႇ မၼ်းၵေႃႈၵူဝ်းၵႂၢႆး။ ၵူၺ်းၼႃႇဝႃႈ တၢင်းၽွမ်ႉၽဵင်ႇၽွမ်ႉႁူမ်ႈ တၢင်းမိုတ်ႈၵိုဝ်းၵၼ် မၼ်းတေဢမ်ႇပေႃႇမႃး ၼႂ်းၽိင်ႈထုင်း ၼႂ်းတၢင်းပၢင်ပွႆး တီႈပူႇႁဝ်းၼၢႆးႁဝ်း ၵေႃႇတင်ႈပုၵ်းတင်ႈဝႆႉ။ ၵူၺ်းၼႃႇဝႃႈ ပေႃးၵေႃႉဢိတ်းၵေႃႉဢွၼ်ႇ ႁိူၼ်းဢိတ်းႁိူၼ်းဢွၼ်ႇ ပွၵ်ႉတႂ်ႈပွၵ်ႉၼိူဝ် ပွၵ်ႉၸၢၼ်းပွၵ်ႉဢွၵ်ႇ ဝၢၼ်ႈတႂ်ႈဝၢၼ်ႈၼိူဝ် ၵျွင်းတႂ်ႈၵျွင်းၼိူဝ်ၼႆႉ သီႇႁႃႈၵျွင်း ၼႂ်းဢိူင်ႇလဵဝ်ၵၼ်။ ဢူဝ်း ပီၼႆႉ ႁဝ်းႁဵတ်းၵျွင်းၼၼ်ႉၼေႃႈ ႁဝ်းၵႂႃႇၸူႉတုမ်ၵၼ် ပွင်လေႃးၵၼ် တီႈၵျွင်းၼၼ်ႉၼေႃႈ။ မၼ်းတေႁဵတ်းႁႂ်ႈ ၵျွင်းတႂ်ႈၵျွင်းၼိူဝ် ၵျွင်းတူၵ်းၵျွင်းဢွၵ်ႇ ပိူၼ်ႈလႆႈၵႂႃႇမႃးႁႃၵၼ်၊ ၸဝ်ႈသင်ႇၶႃႇရႁၢၼ်းၵေႃႈ လႆႈႁူႉၸၵ်းၵၼ် လႆႈမိုတ်ႈၵိုဝ်းတေႃႇၵၼ် တွင်ႈထၢမ်တၢင်းပဵၼ်ယူႇ လွင်ႈတၢင်းၶႅၼ်ႇလူင်ႉလႅၼ်ႇ လႅၵ်ႈလၢႆႈဢေႃးဝႃႇတတြႃး ပျၢတ်ႈသၼႃႇတြႃးတေႃႇၵၼ်၊ ၵူၼ်းဝၢၼ်ႈၵူၼ်းမိူင်း မၢဝ်ႇသၢဝ်ၵေႃႈ လႆႈႁူပ်ႉထူပ်းၵၼ်၊ ၸိူဝ်းၸႃႉပဵၼ်ၵူၼ်းၵႃႉၵူၼ်းၶၢႆၵေႃႈ လႆႈႁူပ်ႉထူပ်းထိုၵ်ႇၺႃးၵၼ်။ ၼၼ်ႉ ၸေႇတၼႃႇပူႇၼၢႆးႁဝ်း ၼင်ႇႁိုဝ်ႁဝ်းၶႃႈ တေလႆႈမီးတၢင်းႁႃၵိၼ်ႁႃယမ်ႉ။ ၵူၼ်းႁႃၵိၼ်ႁႃယမ်ႉၵေႃႈ လႆႈမီးတၢင်းၵိၼ်တၢင်းယမ်ႉ၊ ၵူဝ်းၶႆႈၵူဝ်းၵၢႆႇၵေႃႈ တေလႆႈၵူဝ်းၵၢႆႇ ၵွပ်ႈပိူဝ်ႈသႃႇသၼႃႇလႄႈ ၽိင်ႈထုင်း ထိုင်လႆႈဢဝ်ၵိုၵ်းၵၼ်ဝႆႉ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးၵဝ်ႁဵတ်းၵဝ် ၵဝ်ႁဵတ်း ႁဵတ်းၵဝ်ႁဵတ်းမႂ်း ဢမ်ႇထုၵ်ႇမေႃပေႃးၵႂၢမ်းၵၼ်၊ ပူႇၵၢင်ႉဝၢၼ်ႈတႂ်ႈၵေႃႈ ဢမ်ႇထုၵ်ႇမေႃပေႃးၵႂၢမ်းတေႃႇပူႇၵၢင်ႉဝၢၼ်ႈၼိူဝ်၊ ပူႇၵၢင်ႉၵေႃႈ ဢမ်ႇထုၵ်ႇတင်းပူႇၵျွင်း၊ ပူႇၵျွင်းၵေႃႈ ဢမ်ႇထုၵ်ႇတင်းမုၼ်ၸဝ်ႈ၊ ယၢပ်ႇထူၼ်ႈဢဝ်ဝႃႈ တႃႇတီႈတေၵျွင်းၼႃႈဝၢၼ်ႈ တေၶိုၼ်ႈယႂ်ႇတူဝ်ႈတွၼ်ႈၼၼ်ႉလူး။ ပေႃးၸိူင်ႉၼင်ႇၼၼ် ၸေႇတၼႃႇၶွင်ပူႇၼၢႆးႁဝ်းလိူၼ်ၵဝ်ႈ ပေႃးပိူၼ်ႈတေမီးတုမ်ပႅၵ်ႇၼႆၵေႃႈ ပိူၼ်ႈတေၸူႉတုမ်ပွင်လေႃးၵၼ် ဢိတ်းဢိတ်းဢွၼ်ႇဢွၼ်ႇ ၵေႃႉႁဵတ်းၵၢၼ်ၼၵ်းဢမ်ႇလႆႈ ပိူၼ်ႈၵေႃႈတေၸွႆႈၵၼ်ၵႂႃႇၸၵ်းတွၵ်ႇ မတ်ႉပဵၼ်တုမ်သေလႄႈ ဢလူဝ်းလူဝ်းလူဝ်း ၶမ်ႈၶိုၼ်းဝၼ်းၽိတ်ႈၼႄႇ ၶမ်ႈၶိုၼ်းလိူၼ်မူၼ်းၼႄႇ ပိူၼ်ႈၵေႃႈတေၸွႆႈၵၼ်တိုတ်ႉ ၸွႆႈၵၼ်ၸၼ်လူး။ ဝၢၼ်ႈလႂ်ပေႉ ပိူၼ်ႈၵေႃႈတေဢဝ်မိူဝ်းတႆႈတီႈၵျွင်းၼၼ်ႉယဝ်ႉ။ တႆႈၼႆႉၵေႃႈ ဢမ်ႇၸႂ်ႈဝႃႈ ဢဝ်ၵႂႃႇတမ်းယဝ်ႉတႆႈလၢႆလၢႆ၊ ပိူၼ်ႈတႆႈဝၢၼ်းပလိၵ်ႈမဵတ်ႉတႃႇမင်ႇၵလႃႇပၼ် တၵႃႇထဝ်ႈဝၢၼ်ႈထဝ်ႈၼႃးထႅင်ႈ ႁႂ်ႈပဵၼ်ပုၼ်ႈၽွၼ်းလီ ႁႂ်ႈသႃႇသၼႃႇၵၢၼ်ၵျွင်းဝၢၼ်ႈမိူင်း ႁႂ်ႈမၼ်းႁုင်ႈႁိူင်းပိူင်ႇသႂ် ၼၼ်ႉထိုင်ပိူၼ်ႈႁွင်ႉဝႃႈ ၸေႇတၼႃႇ လွင်ႈတႃႇတီႈတေလူႇတူၼ်ႈပႅၵ်ႇ ၼႂ်းၽွင်းယၢမ်းလိူၼ်ၵဝ်ႈမူၼ်း ပဵၼ်ၽိင်ႈထုင်းပီႇၸေႇ ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး လိူၼ်ၵဝ်ႈၼေႃႈ၊ လိူၼ်ၵဝ်ႈပဵၼ်လိူၼ်မႃႉၶမ်း ၵူၼ်းၵျႃႉတေလႄႈၸၼေႇၶႃႈ ၽတ်းလႄႈသဝ် သဝ်လႄႈၽတ်းဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉလူင်းမိုဝ်းႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းၵျႃႉတေလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ၵွႆးၼႃႇဝႃႈ ဝၼ်းပႅတ်ႇလိူၼ်လႂ်ၵေႃႈယဝ်ႉၶႃႈ ပေႃးၵႂႃႇၺႃးတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉတွင်ႈထၢမ်ၵၼ်မႃးတင်းၼမ် မွင်ၵေႃႉမွင်ဝၼ်းလႆႈထွမ်ႇ မွင်ဝၼ်းလႆႈထွမ်ႇ ၸိူဝ်းၼႆႉလူး။ ပေႃးပဵၼ်လိူၼ်မႃႉၶၢမ်ႇ ႁဝ်းၶႃႈတေတႆႈတဵၼ်းၼႂ်းလိူၼ်ၼၼ်ႉၸွင်ႇလႆႈ မိူၼ်ၼင်ႇၵူၼ်းၵျႃႉတေၸၼေႇလိူၼ်ၵဝ်ႈၼႆႉ တႆႈလႆႈၶႃႈ။ ၵွႆးၼႃႇဝႃႈ ႁႂ်ႈၽႆးၸပ်းတဵၼ်းတႆႈ ၺႃးဝၼ်းလီဝၼ်းမျၢတ်ႈဝၼ်းထုၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ ၽူႈမီးတၢင်းဢူၼ်ႈဢွၼ်ႇဢူၼ်ႈပိူဝ်ႉ တၢင်းဝူၼ်ႉ ၵႃႇယဝၸီႇမၼေႃးၵမ်ႇ ၼင်ႇႁိုဝ်ႁဝ်းၶႃႈတေမီးဢဵၼ်ႁႅင်း တႃႇတီႈတေတူင်ႉၼိုင် တႃႇတီႈတေၶိုင်ပွင်ႁႃလဵင်ႉတွင်ႉၵႂႃႇထႅင်ႈ ပိူၼ်ႈၵေႃႈတေပုၵ်ႉၸေႃႇမႃးၵူဝ်းၵႆႇတႆႈၵၼ် ၼင်ႇႁိုဝ်ႁဝ်းၶႃႈတေမီးဢဵၼ်ႁႅင်းတၢင်းပၢႆးဝူၼ်ႉ တၢင်းၵႃႇယဝၸီႇမၼေႃးၵမ်ႇ တႃႇႁဝ်းတေႁပ်ႉၶၢမ်ႇၽွၼ်းလီ တႃႇတီႈတေႁႃလဵင်ႉတွင်ႉ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈၼႃႈလဵၵ်ႉတႃလဵၵ်ႉၸႂ်လဵၵ်ႉၶေႃးၶူမ် ႁဝ်းၶႃႈလႆႈမႃးၵူဝ်းၵႆႇတႆႈလႆႈသူးယွၼ်း ၵမ်းၼၼ်ႉၵေႃႈ ဢဵၼ်ႁႅင်းမၼ်းတေပေႃႇမႃးလူး။ ၵွႆးၼႃႇ ပေႃးဢမ်ႇမီးတီႈၵူဝ်ယမ်ၼပ်ႉယမ် တူၺ်းဢဝ်ၶႃႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ဢလူဝ်းလူဝ်း ဢူၼ်ႈဢူၼ်ႈပိူဝ်ႉပိူဝ်ႉ ၵႂႃႇတၢင်းၼႃႈၵေႃႈဢမ်ႇလႆႈ တၢင်းမႆႈၵေႃႈၼမ် ပဵၼ်တၢင်းလင်ၵေႃႈမိူၼ်ၼင်ႇဝႃႈ လႆႈၵူႈလႆႈႁိမ်ပိူၼ်ႈမႃး တေပဵၼ်ပွၵ်ႈမိူဝ်းၶိုၼ်းၵေႃႈ လီဢၢႆပီႈဢၢႆၼွင်ႉၼၼ်ႉလူး လီဢၢႆတႆးၵေႃႉတႆးသေႇ မွင်ၵေႃႉၵေႃႈၶိၼ်းၵၼ်ဝႆႉမႃးၼၼ်ႉၼေႃႈ မၼ်းပဵၼ်ၼင်ႇၼႆလူး။ ပေႃးၸိူင်ႉၼင်ႇၼၼ် မိူဝ်ႈၽွင်းယၢမ်းႁဝ်းၶုၵ်းၶူၼ်ႉဝူၼ်ႉတၢင်းတီႈ တၢင်းတီႈလီဢမ်ႇလႆႈၼႆၵေႃႈ ပိူၼ်ႈလႄႉၵၼ်ပုၵ်ႉၸေႃႇၼႃႇၶႃႈ။ ပၢႆပေႃးၸိူဝ်းၸႃႉၶိုၼ်ႈယႂ်ႇယဝ်ႉ ပိူၼ်ႈၵေႃႈဢမ်ႇၽၢမ်ႇဝၢင်း ပိူၼ်ႈတႆႈၵၼ်ယူႇတႃႇသေႇ ၼင်ႇႁိုဝ်ပိူၼ်ႈတေလႆႈယူႇလူၺ်ႈ တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်လႆႈယူႇလူၺ်ႈမေး မေးလႆႈယူႇလူၺ်ႈၽူဝ် တၢင်းလီၵူဝ်ၼၼ်ႉယူႇယၢၼ်ၵႆ တၢင်းၵႂႃႇတၢင်းပႆ တၢင်းၼုင်ႈတၢင်းဝႆ ပိူၼ်ႈၸေႉၸုင်ႇဢႃႇယုင်ႇတၢင်းဝူၼ်ႉ ႁဵတ်းႁၢင်ႈသၢင်ႈပွင်ၼႆႉ မၼ်းၸေႇၸေႇမေးမေး တၢင်းၽူဝ်တၢင်းမေးၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႆႈလႆႈၶႃႈၼႃႈ ၵူၼ်းၵျႃႉတေလႄႈၸၼေႇ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ဢမ်ႇလီၶႃႈ။ ၽူဝ်တေၵႂႃႇ မေးတေသီး မေးတေၵႂႃႇ ၽူဝ်တေႁၢမ်ႈ ဢမ်ႇလီၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈၼႃႈလိၼ်။ မိူဝ်ႈၼႆႉ ဢမ်ႇလီတေၸႃႉဝဵၵ်ႈၸွၼ်ႉ ယႃႉထူမ်ၼႃႈလိၼ်ၶႃႈ ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်မူ။ မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉမူမႃးလဵင်ႉၶႃႈ။ မိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ တၢၼ်ႇတၢၼ်ႇယႃႇယႃႇ တၢင်ႇလူင်းမိုဝ်းႁဵတ်းႁႅၵ်ႈလႆႈ ၼႂ်းဝၼ်းမိူဝ်ႈၼႆႉ ႁွင်ႉၶႂၼ် ၶႂၼ်မႃးယူႇဢေႃႈ။ တႃႇၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းသူၼ်ပႃႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႈ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီဢေႃႈ။ တီႈဢမ်ႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈ တဵၼ်းႁွမ် ၸဝ်ႈၶုၼ်သိၵျႃးၶႃႈ။ မိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ႁႆႈၵွင်ႁႆႈမွင်း ၸူမ်းၸူမ်းသိူဝ်းသိူဝ်း ႁူမ်ၸူမ်း တွၼ်ႈႁပ်ႉတေႃႇ ပုတ်ႉထၵေႃးတမၽြႃးလႄႈ ၸဝ်ႈမိူင်း ၶႅမ်ႉဢေႃႈ။ လွင်ႈၼႆႉၶႃႈ ပဵၼ်ဝၼ်းၵုင်ႇယႂ်ႇၶႃႈ ၵုင်ႇမုၼ်ယွၼ်းသူးၶႃႈ။ ၼင်ႇႁိုဝ်ႁဝ်းၶႃႈ တေမီးၵုင်ႇမီးမုၼ် ၵုင်ႇမုၼ်တေမီးတၢင်းႁိူင်းပိူင်းသႂ် ပဵၼ်ၸွင်ႈၽိူၵ်ႇထီးငမ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း တေလႆႈၶုပ်ႉၵၢၼ်ႉဝၢၼ်ႈဝႆႈ ၼပ်ႉယမ်တေႃႇႁဝ်း ပဵၼ်ပုၼ်ႈၽွၼ်းလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် လႆႈၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ မိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈၶႃႈ သိုဝ်ႉသတ်းလဵင်ႉ လႆႈလီၼႃႇၶႃႈ။ ၵူၺ်းၼႃႇဝႃႈ ငိူင်ႉဝႄႈၵေႃႈ မူမဵဝ်းလဵဝ်ၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ၸိူဝ်းၸႃႉတေလဵင်ႉ ၸဝ်ႈတီႈၸဝ်ႈတၢင်းၵၼ်ၶႃႈ။ ယွၼ်းႁႂ်ႈလႆႈၵႂႃႇလဵင်ႉၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈတေထိုင်တၢင်းၼႃႈၼႆႉၶႃႈ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူၺ်းၼႃႇဝႃႈ ဝၼ်းၼၼ်ႉ ဢမ်ႇလီၶၢႆႉတီႈယူႇတီႈၵိၼ်ၶႃႈ၊ ၽီၵိၼ်ၵူၼ်းၼေႃႈ ဢမ်ႇလီသုတ်းၶၢႆႉႁႃၵၼ်ၶႃႈ။ ဝၼ်းၼၼ်ႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၶၢႆႉတီႈယူႇတီႈၵိၼ်ၵေႃႈ ပွၵ်ႈတႃႇႁူး ဝၼ်းပုတ်ႉတီႈ 19 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၼေႃႈ သိုဝ်ႉၶၢႆတီႈလိၼ်တီႈႁိူၼ်းတီႈယေးၽူဝ်မေး ၸႃႉၸိူဝ်းၼႆႉၶႃႈ တေသိုဝ်ႉၶိူင်ႈၸၢၵ်ႈ ပဵၼ်သွၵ်ႈၵျႃႇ ဝၼ်းသုၵ်းတီႈ 21 လိူၼ် 9 မႂ်ႇၶိုၼ်ႈ 8 ၶမ်ႈ ဝၼ်းၼၼ်ႉ ၶႅမ်ႉလီၼႃႇၶႃႈ။ ပေႃးဝၼ်းႁူဝ်ၶဝ်ႈလူး ပေႃးၸေးလေး ပဵၼ်တၼင်းလႃႇ ဝၼ်းၸၼ်တီႈ 24 ၼၼ်ႉၶႃႈ။ လိူၼ် 9 ဝၼ်းႁူဝ်ၶဝ်ႈ ၺႃးဝၼ်းတၼင်းလႃႇ ဝၼ်းဢၢင်ႇၵႃႇ ပဵၼ်ဝၼ်းႁူဝ်ဢွၵ်ႇ ပေႃးပဵၼ်လိူၼ် 9 ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မိူဝ်ႈၽုၵ်ႈၵျွင်းဝတ်ႉၽြႃးသိင် ၽုၺ်ႇယဝ်ႉၶႃႈၼႃႈ ၵႂႃႇပူႇၸေႃႇၵၼ်လႆႈယဝ်ႉၶႃႈ။ ၸိူဝ်းၸႃႉတေတႆႈ ၼႂ်းလိူၼ် 9 မူၼ်းၵၼ် ၸိူဝ်းၸႃႉတေတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸိူဝ်းၸႃႉတေတႆႈ ႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ။ ဝၼ်းႁူဝ်ၶဝ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 24 ဝၼ်းႁူဝ်ၶဝ်ႈဝၼ်းၼၼ်ႉၼေႃႈ ၵျွင်းဝတ်ႉၽြႃးသိင်ၼၼ်ႉ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈ မႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇဢေႃႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိူင်ႈပွင်ပၼ်ယဝ်ႉ။ မၢၵ်ႇၼပ်ႉ 16 ၸၢၼ်လွတ်ႇၵေႃႈ ၶိူင်ႈပွင်ပၼ်ယဝ်ႉ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၵေႃႈဢၼ်ၼႆႉယဝ်ႉၶႃႈ ၶိူင်ႈပွင်ပၼ်ယဝ်ႉ တႃႇတီႈတေၽိတ်ႈပၢင်းၶိုၼ်ႈၵူဝ်းၵႂၢႆး ၼႂ်းလိူၼ် 9 မူၼ်း သွၵ်ႈၵျႃႇ ဝၼ်းသုၵ်းတီႈ 28 ၼႂ်းလိူၼ် 9 မူၼ်း တီႈတေထိုင်ၼႂ်းလိူၼ်ႁူၺ်ႇတီႈ 8 ၼႆႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇ လူၺ်ႈၼွင်ၵႅဝ်ႈၶႃႈ ၵႂႃႇပူႇၸေႃႇၶွင်တႄႉတႄႉ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈသႅင်ႇ တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပူႇၸေႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈၼႃႈၵျွင်းဝတ်ႉၽၼ်းတူၼ် တီႈသႅင်ႇမႄႈၼၢင်းၼူင်း ဝၢႆႇၼႃႈၶဝ်ႈၵျွင်းယူႇၽၢႆႇသၢႆႉမိုဝ်း ဝၢႆႇၼႃႈဢွၵ်ႇၵျွင်းယူႇၽၢႆႇၶႂႃမိုဝ်း ၼွၵ်ႈဝၢင်းၵျွင်း တီႈတၢင်းသၢမ်ၽႄၼႆႉၶႃႈ။ တီႈတၢင်းငွၵ်ႈၼႆႉၼေႃႈ တီႈပိူၼ်ႈၶၢႆၶူဝ်းၵုၼ်ႇ သႅင်ႇမႄႈၼၢင်းၼူင်း ၼႃႈၵျွင်းဝတ်ႉၽၼ်းတူၼ်ၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇဢေႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇၶႃႈဢေႃႈ ၵႂႃႇပူႇၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇလႆႈ ၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းတၼင်းလႃႇ ဝၼ်းၸၼ်ၶႃႈ သီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းတၼင်းလႃႇဝၼ်းၸၼ် ၺႃးဝၼ်းတၼင်းလႃႇဝၼ်းၸၼ်ၼႆႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ ဢမ်ႇလႄႇၵၼ်သုင်းသွင်ႇၸႂ်ႉသီလႅင် ဝႃႈလႅင်ၼုမ်ႇလႅင်ထဝ်ႈၵေႃႈယဝ်ႉၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉသီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တေႁဵတ်းမႃးႁႃလႆႈ ႁွမ်သိမ်းၼမ်လိူင်ႇၵိုၼ်းလႆႈ လႄႇၵၼ်သုင်းသွင်ႇၸႂ်ႉသီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ လႄႇၵၼ်သုင်းသွင်ႇၸႂ်ႉသီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸႃႇတႃႇၵူၼ်းတၼင်းလႃႇ ၶႅမ်ႉလီၼႃႇၶႃႈ။ ၽွင်းယၢမ်းပီၵေႃးၸႃႇ 1388 ၶု ပီမႃႉပီၼႆႉ ၽႂ်လႂ်ၵဵဝ်ႇၸႃး ယွၼ်းသူးႁဵတ်းဢၢင်ႈသၢင်ႈပွင်ယူႇတႃႇသေႇ တင်ႈတႄႇလွင်ႈပၵ်းပိူင် လွင်ႈယိူင်းမၢႆၼၼ်ႉ တေၸဵဝ်းႁွတ်ႈၸဵဝ်းၽႅဝ် ပဵၼ်ၽူႈမီးၵၢမ်ႇၸႃႇတႃႇဝႃႇသၼႃႇတီႈလီ ၵူၼ်းတၼင်းလႃႇ ယႃႇပေလႆႈၵၢတ်ႇလႆႈၸႃႇၼေႃႈ။ ၼႂ်းၽွင်းယၢမ်းပီၼႆႉ ၶတ်းၸႂ်ၶႃႈၼႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်း ပူႇၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်း တူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပူႇၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပူႇၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၶႃႈ။ ပီႈၼွင်ႉဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵွင်းမူးမိူင်းဢေႃႈ မႃးပူႇၸေႃႇတီႈဝၢၼ်ႈႁူၺ်ႈၽႃၶႃႈ။ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈၼွင်ႉယိင်းသၢဝ်ၶမ်းၽူင်းဢေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမူးမိူင်းဢေႃႈ မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃလႆႈၶႃႈ။ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ မိူင်းပၢႆးၶႃႈ။ ၼႂ်းဝဵင်းၼွၵ်ႈဝဵင်းဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၼေႃႈ ပူႇၸေႃႇလႆႈသွင်တီႈၶႃႈ။ ၵႂႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ၽၢႆႇတူၵ်းၵၢတ်ႇမႄႈမႃးလႆး ဝၢႆႇၼႃႈၵႂႃႇတၢင်းၵဵင်းလၢဝ် ၵႂႃႇၺႃးတၢင်းသၢမ်ၽႄ တီႈမႄႈမႃးလႆး ၵႂႃႇတၢင်းငွၵ်း ၵႂႃႇၽၢႆႇသၢႆႉ ၵႂႃႇတၢင်းတူၵ်း တၢင်းလင်ၵၢတ်ႇမႄႈမႃးလႆးသေလႄႈ တီႈတၢင်းငွၵ်း သႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈငဝ်ႈမႆႉလူင် တီႈၸဝ်ႈမိူင်း ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ၵႂႃႇတီႈၼၼ်ႈတၼ်းၶိုတ်း ႁဝ်းၵေႃႈပူၼ်ႉတီႈၼၼ်ႈၵႂႃႇထႅင်ႈ ၵႂႃႇတၢင်းဝၢၼ်ႈၵျွင်းပူၵ်ႇမိုဝ်ႉ တၢင်းႁူင်းႁဵၼ်း ၵျွင်းၵူၼ်းလမ် ၵျွင်းမုၼ်ၸဝ်ႈ တီႈဝၢၼ်ႈပူၵ်ႇမိုဝ်ႉယဝ်ႉ ပူၼ်ႉၶူဝ်ၵႂႃႇ ပူၼ်ႉၼမ်ႉႁွင်ႈၼမ်ႉၶွင်ၵႂႃႇ တေယူႇၽၢႆႇၶႂႃမိုဝ်း တီႈသႅင်ႇမၢၵ်ႇမႂ်ႇမီႇၼီႇမၢတ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈပိူၼ်ႈမီးၶူဝ်းၵုၼ်ႇၼၼ်ႉၶႃႈ။ မၢၵ်ႇမႂ်ႇမီႇၼီႇမၢတ်ႉ ယူႇၽၢႆႇၶႂႃမိုဝ်းၼၼ်ႉဢေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈဢေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈၼေႃႈ။ ယွၼ်းလိူဝ်ၵႅပ်ႈၼိုင်ႈၶႃႈ ၼဵၵ်းတိတ်းတၢမ်း ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်သေၵမ်းၶႃႈဢေႃႈ။ ႁႄႇလူဝ်ႇၶႃႈ။ မႂ်ႇသုင် မႂ်ႇသုင် ဝႃႈႁိုဝ်ၶႃႈလႃႇ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်ၶႃႈ။ ဢေႃႈ ထူဝ်းႁႃပေႃႈ မႃးၵႆႈသၢႆမႃး။ ၶႃႈၶႂ်ႈပိုင်ႈထၢမ်ပေႃႈဝႃႈ ပႆတဵၼ်းလႆႈဝၼ်းလႂ်လီၶႃႈၼႆဢေႃႈ။ ၵူၼ်းဝၼ်းဢီႈသင်ဢေႃႈ။ ၵူၼ်းဝၼ်းဢင်းၵၢၼ်းၶႃႈ။ ဝၼ်းပုတ်ႉၵပ်းဝၼ်းဢင်းၵၢၼ်းၶႃႈပေႃႈ။ တႆႈဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 လိူၼ် 9 မိူဝ်ႈ 8 ၶမ်ႈၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ၸဝ်ႈလႂ်မႃးလႃႇလုၵ်ႈ။ ဢေႃႈ သိုဝ်ႉတီႈဢီႈသင်ၵေႃႈ ၼႃႈၵၢတ်ႇသၼ်ၵွင်ဢႃႈပေႃႈ။ ၵၢတ်ႇသၼ်ၵွင် တီႈၼႃႈၵၢတ်ႇသၼ်ၵွင်။ ဢေႃႈ တီႈမႄႈသၢႆ တီႈလုၵ်ႈမႄႈသၢႆမႃး မၼ်းတေမီးသၢႆႉမိုဝ်းၼၼ်ႉ။ ဢေႃႈ ဢေႃႈၶႃႈ ဢေႃႈၶႃႈ ယိၼ်းလီၶႃႈ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸရေး ဢၼ်တေထၢမ်ဝႃႈ ဢၼ်ႁဝ်းပူႇၸေႃႇတဵၼ်းမႃးဝႆႉယဝ်ႉ ႁဝ်းဢမ်ႇႁူႉဝႃႈ လိူၼ်မႂ်ႇၼႆႉ တေတႆႈဝၼ်းလႂ်လီၶႃႈ။ ၵူၼ်းဝၼ်းဢီႈသင်ဢေႃႈ။ ဢင်းၵႃႇဢေႃႈ။ ၵူၼ်းဝၼ်းဢင်းၵႃႇ တႆႈဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၼႆႉ ၶႅမ်ႉၼႃႇၼႃႇ လိူၼ် 9 မိူဝ်ႈ 8 ၶမ်ႈၼႃႇ။ ဝၼ်းထီႉ 21 ဝၼ်းသုၵ်းၼေႃႈ။ ဢေႃႈၶႃႈ ဢေႃႈၶႃႈ ပူႇၸေႃႇလႂ်မႃးၶႃႈလႃႇၼႆႉ။ တီႈဝတ်ႉၽြႃးသိၼ်ၼေႃႈ။ ႁၼ်ပိူၼ်ႈယူႇၼေႃႈ။ ဢေႃႈ ႁၼ်တီႈမၼ်းယူႇဢေႃႈ။ လီလီ ၵူဝ်းၵႆႇတီႈၼၼ်ႈၼႃႇ လႆႈမၢၵ်ႇၶွၼ်ႇမႃးၸွမ်းယူႇၼေႃႈ။ ဢေႃႈ လႆႈမႃးဢေႃႈ။ ၸႃႇတီႈမိူင်းလႂ်ၼႃႇၼႆႉလုၵ်ႈ။ ဢေႃႈ တၢင်းပၢင်လူင်ဢေႃႈ ပီႈၼွင်ႉပၢင်လူင်။ ပီႈၼွင်ႉပၢင်လူင် တႆးဝဵင်းၼေႃႈ။ ဢေႃႈ ဢၼ်ၵႆႉၵႂႃႇပူႇၸေႃႇတီႈဝတ်ႉၽြႃးသိင်ႇႁေ ပေႃးဢမ်ႇလႆႈတီႈၼၼ်ႈၼႆၵေႃႈ ႁမ်ႉတေၵႂႃႇဝဵင်းၽုင်းၵႃးဢေႃႈ။ ၵႂႃႇသွင်တီႈ။ ဢေႃႈ လီ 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 ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ။ မႂ်ႇသုင်ၶႃႈ။ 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 ဢေႃႈၶႃႈ။ ဢေႃႈ ဢၼ်လုၵ်ႈဢွၼ်ႇၸႃႉသိုဝ်ႉလူတ်ႉတီႈဝႃႈ ဝၼ်းလႂ်ၼႆႉ ပေႃႈၶႂ်ႈထၢမ်ၵေႃႈ။ ၵိူတ်ႇဝၼ်းဢီႈသင်လႃႇ လုၵ်ႈဢွၼ်ႇၵိူတ်ႇဝၼ်းသင်ၶႃႈလႃႇ။ ၵိူတ်ႇဝၼ်းဢင်းၵၢၼ်းၶႃႈ။ သိုဝ်ႉဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၼႆႉၼႃႇ။ ဝၼ်းသုၵ်း တီႈ 21 ၼေႃႈ။ ဢေႃႈၶႃႈ ဢေႃႈၶႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21။ မီးလၢႆဝၼ်းၵေႃႈ ပေႃႈလႆႈၼႆႉ။ ဢဝ်ဝၼ်းၼၼ်ႉၼႃႇ ၶႅမ်ႉၼႃႇ ပေႃးဢမ်ႇတၼ်း ႁဝ်းၸင်ႇၵွႆႈထူဝ်းႁႃထႅင်ႈၼေႃႈ။ ၸဝ်ႈ ၸဝ်ႈ။ ယူႇတၢင်းလႂ်လႃႇၼႆႉ။ ၼမ်ၼႃႇပေႃႈၼႃႇ။ ယူႇတၢင်းလႂ်။ ယူႇဝဵင်းႁႅင်ၸဝ်ႈ။ ဝဵင်းႁႅင် ဝၢၼ်ႈလႂ်လႃႇၼႆႉ။ ဝၢၼ်ႈႁူၺ်ႈႁူၵ်းၸဝ်ႈ။ ဢေႃႈ ပီႈၼွင်ႉႁူၺ်ႈႁူၵ်း ပူႇၸေႃႇတဵၼ်းတီႈလႂ်လႃႇ ပီႈၼွင်ႉႁူၺ်ႈႁူၵ်းၼႆႉ။ ၸဝ်ႈ ဝၢၼ်ႈၼၢင်းၼွင်ႉပေႇၸဝ်ႈ။ ဢေႃႈ ၼွင်ႉပေႇၼႆႉၼေႃႈ။ ၸဝ်ႈ။ ဢူဝ်ႈ ဢဝ်မႃးတႆႈ ဢၼ်ပရၸမ်ဢႃႈပေႃႈ။ လႆႈ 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 ယိၼ်းလီ ယူႇလီ မၢၵ်ႈမီး ယိၼ်းလီၸူမ်းၸွမ်းၼႃႈ။ ၵေႃႈဢဝ်မႃးၸႃႉ သီႇၸုမ်ႇၵွၼ်ႇ မိူဝ်ႈဝႃး။ ဢူဝ်ႈ ဢေႃႈၶႃႈ ဢေႃႈၶႃႈ။ ၸဝ်ႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ မႂ်ႇသုင်။ ႁႄႇလူဝ်ႇ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ လုၵ်ႈၶႂ်ႈထၢမ်မႃး ဢၼ်လုၵ်ႈတႆႈတဵၼ်း မိူဝ်ႈၶမ်ႈဝႃးၼႃႇၵေႃႈ ဢၼ်လႅမ်သီလိူင် တေမွတ်ႇၵႅတ်ႇၶႃႈဢေႃႈ။ မွၵ်ႈလၢႆၼိဝ်ႉလႃႇလုၵ်ႈ ၵိုတ်းထႅင်ႈမွၵ်ႈလၢႆၼိဝ်ႉလုၵ်ႈ။ ၵိုတ်းထႅင်ႈၵိုင်ႇၶႃႈ။ ၵိုတ်းထႅင်ႈမွၵ်ႈၶိုင်ႈလဵဝ်ၵူၺ်းၼႆၼေႃႈ။ ဢေႃႈၶႃႈ။ ၵိူတ်ႇဝၼ်းဢီႈသင်လႃႇၼၼ်ႉလုၵ်ႈ။ ၶႃႈ ၵိူတ်ႇဝၼ်းၽုၵ်ႈ တူဝ်ႈႁူႉဢေႃႈ။ ဢေႃႈ ၽုၵ်ႈတူဝ်ႈႁူႉၼႆၼေႃႈ။ ဢၼ်ၼႆႉ ၶႃႈ တႄႇဢဝ်ၼႆႉ တေႃႇပေႃးထိုင်လိူၼ် 9 မူၼ်းၼႆႉၵေႃႈ ယႃႇပေဢၼ်ၼႆႉၼႃႇ ယႃႇပေပၼ်ၽႂ်ႁိမ်ပီႈၸေးၼႃႇ ပိူၼ်ႈႁိမ်လူတ်ႉလႃးၵႃးၶီႇၼႆႉ ၸိူဝ်းၼႆႉၼႃႇ။ ဢေႃႈ။ ၵႃႈၼၼ်ႉၵူၺ်း တႄႇဢဝ်ၼႆႉ တေႃႇပေႃးထိုင်ဝၼ်းထီႉ 28 လိူၼ်ၼႆႉၼႃႇ။ ဢေႃႈ တႄႇဝႃႈ လွင်ႈၼႂ်းၶွပ်ႈၶူဝ်းၼႆႉ ႁႂ်ႈၼႆႉယႂ်ႇတႄႉ။ ဢမ်ႇပဵၼ်သင် ဢမ်ႇပဵၼ်သင်လုၵ်ႈၼႃႇ။ ဢေႃႈ ဢေႃႈ လႄႈၵေႃႈ ဢၼ် ဢူဝ်ႈ ၶႃႈဝႃႈ ဝႃႈ ၵႂႃႇႁၼ်မိူဝ်ႈဢၼ်တၢင်းၶႃႈ ပေႃးထႅဝ်ၵေႃႈ မၼ်းၵေႃႈၸပ်းၶိုၼ်းၼႆဝႃႈ ၽိူဝ်ႇၶႃႈၵႂႃႇတူၺ်း မၼ်းၵေႃႈသမ်ႉၸပ်းၶႃႈ ၶႃႈၵေႃႈႁၼ်မႆႈၸပ်းထႅင်ႈၵမ်းၼႆႉ။ ၼၼ်ႉၼႃႇ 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 မႆႈသုတ်းဢေႃႈ။ ႁဵတ်းႁႂ်ႈတေလွင်ႈၸႃႉၸိူဝ်းၼႆႉ ပေႃးမီးၵူၼ်းမႃးယွၼ်းႁိမ်ၸိူဝ်းၼႆႉ တင်းၽူဝ်တင်းမေး ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉၼႆၵေႃႈ ႁဝ်းတေဢမ်ႇလႆႈတူၵ်းတၢင်းလူႉသုမ်းၼေႃႈ။ ဢေႃႈ ၶႃႈ။ ဢမ်ႇၸႂ်ႈလွင်ႈၸႃႉၼႃႇ သြႃႇသမႃး ၼွင်တႃႉ မႆႈၸႂ်ၸွမ်း ဢမ်ႇႁႂ်ႈလုၵ်ႈၶဝ်တူၵ်းတၢင်းလူႉသုမ်း ဢမ်ႇႁႂ်ႈလုၵ်ႈၶဝ်ၶၢၼ်ၸႂ်ၼႃႇ။ ဢေႃႈ ၶႃႈ ၶႃႈ ယိၼ်းလီလူး။ ဢေႃႈ ၶႃႈ လုၵ်ႈၵေႃႈမႆႈၸႂ်ၼႆႉၼေႃႈ။ လူဝ်ႇမႆႈၸႂ် ဢမ်ႇႁူႉႁႂ်ႈထၢမ် ငၢမ်းႁႂ်ႈတႅမ်ႈ ၶႅမ်ႉႁႂ်ႈမႄးၼေႃႈ။ ဢေႃႈ ၶႃႈ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင် ယိၼ်းလီၶႃႈ လုၵ်ႈ။ ဢေႃႈ ၶႃႈ မႂ်ႇသုင်ၶႃႈ။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇဢိူၺ်း။ ၼွင်ႉၼၢင်းဢွၼ်ႇႁၢင်ႈလီလဵပ်ႈလဝ်ႈ ၸၢႆးမႃးလႆႈႁၼ်မႂ်ႇ ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇႁၵ်ႉပႅင်း ႁပ်ႉဢဝ်လႆႈယူႇႁိုဝ်။ ၵူၼ်းမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ။ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅၼ်ႈၸႂ်ဢွၼ်ႇၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵေႃႉၼၢင်းမၢႆမီးၵေႃႈ ႁၵ်ႉၵေႃႈမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးမီးလႄႈ ၶႂ်ႈသွၼ်ၼွင်ႉၼၢင်း ပဵၼ်ၸူႉႁၵ်ႉဢွၼ်ႇၸႂ် ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ။ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅၼ်ႈၸႂ်ဢွၼ်ႇၸႂ်။ ၼွင်ႉၼၢင်းဢွၼ်ႇႁၢင်ႈလီလဵပ်ႈလဝ်ႈ ၸၢႆးမႃးလႆႈႁၼ်မႂ်ႇ ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇႁၵ်ႉပႅင်း ႁပ်ႉဢဝ်လႆႈယူႇႁိုဝ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ။ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅၼ်ႈၸႂ်ဢွၼ်ႇၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵေႃႉၼၢင်းမၢႆမီးၵေႃႈ ႁၵ်ႉၵေႃႈမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးမီးလႄႈ ၶႂ်ႈႁွင်ႉဢဝ်ၼွင်ႉၼၢင်း ႁဵတ်းမေးႁၵ်ႉဢွၼ်ႇၸႂ်။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇဢိူၺ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ မဝ်ႇၵႃႉၵဵဝ်ႇၸႃး ယွၼ်းသူးပၼ်ႁႂ်ႈပီႈၼွင်ႉဢမျႃး ၸူပ်းလႆႈႁူပ်ႉထူပ်းထိုင်ၺႃး တၢင်းယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၼႃႈႁိူၼ်းတႃယေး တင်းၽူဝ်တင်းမေး ယူႇလီၵိၼ်ဝၢၼ် ၼႃႈၵၢၼ်ၵေႃႈႁႂ်ႈၶိုၼ်ႈယႂ်ႇ လွင်ႈမႂ်ႇမႂ်ႇၵေႃႈႁႂ်ႈထူပ်းၺႃး လွင်ႈတၢင်းၵဵဝ်ႇၸႃးၵေႃႈႁႂ်ႈၸဵဝ်းဢွင်ႇပွင်ႇ ဝႃႈပၢၼ်ပဵၼ်ၵူၼ်း ယႃႇပေလႆႈတူၵ်းယၢပ်ႇတူၵ်းၵိၼ်း လုၵ်ႈလၢၼ်ၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၵၢမ်ႇၸႃႇတႃႇ ဝႃႇသၼႃႇတူဝ်ၽႂ်ၸႂ်မၼ်း ၶူႈ ၵူႈၵူၼ်း ဝူၼ်ႉလႆႈ ႁဵတ်းလႆႈ လႃႉလႆႈ ၼႂ်းတၢင်းတီႈလီတၢင်းၶီ ႁႂ်ႈယၢၼ်တၢင်းၽၢၼ် ႁႂ်ႈၽၢတ်ႇၼမ်ႉယၢတ်ႇၽွၼ်းလီ ႁႂ်ႈၶွႆႈၸွႆႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယုယွင်ႈ လႅၵ်ႈလၢႆႈတၢင်းပဵၼ်ယူႇ ၵႃႈၶၼ်တၢၼ်ႇၽူဝ်း တၢင်းပဵၼ်ၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် မိူဝ်းထိုင်ယဝ်ႉၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵႂႃႇပုၵ်ႈၸေႃႇလႆႈ တီႈၼမ်ႉမေႃႈ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ မႄႈဢၢႆးၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဢၼ်ၼႆႉၶႃႈ ဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်းမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၸေးၸုင်ႇယဝ်ႉၶႃႈ တီႈလႆႈမၢႆတွင်းၵၼ်ဝႆႉ ၽယွင်းလၽွႆး မၢၵ်ႇၼပ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မႃးပုၵ်ႈၸေႃႇတီႈမိူင်းပၢဝ်ႉ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်းၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇ ၽူႈႁၢင်ႈဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူဢေႃႈ သႅၼ်ႁႆးမႁႃထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ်ၼေႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဝႆႉ ၵူဝ်ဢမ်ႇတၼ်းၶိုတ်းပိူၼ်ႈ ပေႃးၸေးလေး ပီႈၼွင်ႉတၢင်း လၢၼ်ႇ 2 ၵေႃႈယဝ်ႉ လၢၼ်ႇ 1 ၵေႃႈယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ယူႇတီႈတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ မိူဝ်ႈၽုၵ်ႈပဵၼ်ဢၢင်ႇၵႃႇ ဝၼ်းၵၢၼ်း တီႈ 18 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉၶႃႈ ၸေႇတီႇထၢတ်ႈမျၢတ်ႈဢေႃႈ။ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူး သဝေႇတၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ဢၢင်ႇၵႃႇၸိူဝ်ႉၶိူဝ်းတႆး ပိူၼ်ႈလဵမ်ႈလႄႈ သိုဝ်ႉၶိူင်ႈၸၢၵ်ႈၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉ ႁဵတ်းမႄးယႃႉ ၶႂၢၵ်ႈသွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႈ တေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း မိူဝ်ႈၽုၵ်ႈပဵၼ်ၽီၵိၼ်မႃဢေႃႈ။ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ မႃးသိူဝ်ႈၵူၼ်မၢၵ်ႇႁူဝ် ၵႅပ်ႉတိၼ်ၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မိူၼ်ၼင်ႇပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇဢၼ်ၼႆႉၶႃႈၼေႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး လႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ယိမ်ႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ မိူဝ်ႈၽုၵ်ႈၼၼ်ႉ တၢင်းဢၼ်ၼႆႉၶႃႈ ပိူၼ်ႈႁွင်ႉဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း ၶိင်ႇၼႃႇလီႇ ၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီသူပ်းပႃး တၢင်းၵဵဝ်ႇၸႃးႁဝ်းတေဢွင်ႇ ပဵၼ်ၽွၼ်းလီ တင်းသွင်ပႃႈသွင်ၽၢႆႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 6 ၸိုဝ်ႈဝႃႈ သႃႇထယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇတူင်ႉၼိုင်ၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်မႃးယူႇၶႃႈ။ ၵဵဝ်ႇၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈၶႃႈ။ ပဵၼ်ဝၼ်းမႁႃႇသလေႃးၵ ပႃႇၶဝ်ႈသႆးၶႃႈ။ ယဝ်ႉၵေႃႈ သၢႆၶူၼ်ႁူဝ်လႆႈ ပဵၼ်ဝၼ်းႁူဝ်ဢွၵ်ႇမွၵ်ႇၵၢဝ်ႇ ၽုၺ်ႇၸိုဝ်ႈၶူဝ်းၵုၼ်ႇ လွင်ႈၼႆႉတႄႉ လႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁႄႇလူဝ်ႇၶႃႈ ဢၼ် ပေႃႈၸေးလေး ဢၼ် တဵၼ်း ပေႃႈၸေးလေးၼႆႉ မႄႈလိမ်းၼႆႉ မၼ်းမီးၵႃႈလႂ်ဢေႃႈ။ ၵႂႃႇတီႈမႄႈတႅင်ဢေႃႈ။ ဢေႃႈ မႄႈတႅင် မႄႈတႅင် ၽၢႆႇတူၵ်းၵၢတ်ႇမႄႈမႃးလႆးၼၼ်ႉၶႃႈ။ ဢေႃႈ ၽၢႆႇတူၵ်းၵၢတ်ႇမႄႈမႃးလႆး ၵႂႃႇတီႈမၢၵ်ႇမႆ မိၼိမၢတ်ႉၼႃႇ။ ဢေႃႈ ပေႃးႁဝ်းၵႂႃႇ ပေႃးႁဝ်းဝၢႆႇၼႃႈၵႂႃႇတၢင်းၵဵင်းလၢဝ်ႁိုဝ် မၼ်းတေမီးတၢင်းသၢမ်ၽႄ ၽႆးၶဵဝ်ၽႆးလႅင်ၼၼ်ႉၶႃႈၼႃႇ။ ဢေႃႈ ငွၵ်းၵႂႃႇၽၢႆႇသၢႆႉ ၸိုဝ်ႈလၢၼ်ႉဝႃႈဢေႃႈ ပေႃႈၸေးလေး။ မၢၵ်ႇမႆ မိၼိမၢတ်ႉဢေႃႈ။ ဢေႃႈ ပေႃးၵေႃႈတေႁႂ်ႈလုၵ်ႈဢွၼ်ႇၵႂႃႇၼႆၵေႃႈ တေၵႂႃႇၵေႃႉလဵဝ်ၶႃႈ။ ဢေႃႈ တေၵႂႃႇသွင်ၵေႃႉဢေႃႈ။ လႆႈ လႆႈ လႆႈ။ ၸိူင်ႉၼင်ႇဝႃႈ ပေႃးႁဝ်းၵႂႃႇၺႃးတၢင်းသၢမ်ၽႄ ငွၵ်းၵႂႃႇၽၢႆႇသၢႆႉၼႃႇ။ ဢေႃႈ ငွၵ်းၵႂႃႇၽၢႆႇသၢႆႉ ၵႂႃႇတိၵ်းတိၵ်း ၼႂ်းသဵၼ်ႈတၢင်း တၢင်းတူၵ်းၶွင်ၵၢတ်ႇမႄႈမႃးလႆးၼေႃႈ။ ယဝ်ႉၵႂႃႇ ယဝ်ႉမၼ်းတေၺႃးဝၢၼ်ႈဝွၵ်ႇမိုဝ်ႉၼႆႉၼႃႇ မီးၵျွင်းၵူၼ်းလမ် ၵျွင်းမုၼ်ၸဝ်ႈ ယဝ်ႉမၼ်းတေမီးၼမ်ႉႁွင်ႈၼမ်ႉၶွင်ၼႃႇ။ ဢေႃႈ ၶၢမ်ႈတီႈၼၼ်ႈၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်းၼႃႇ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၼႃႇ။ ဢေႃႈ ဢီႈသင် ဢၼ်ပေႃႈၸေးလႄႈ ဝတ်ႉ ဢီႈသင်ၵေႃႈၼႃႇ တီႈၼႃႇ ဝႃႈႁိုဝ်ၶႃႈ။ ဝတ်ႉထၢတ်ႈသိင်ႇ ဢီႈသင် ပိုတ်ႇ ၶႃႈၶဝ်ၵႂႃႇတူၺ်းသွင်ပွၵ်ႈဢေႃႈ။ ၵႂႃႇမိူဝ်ႈလႂ်ၶႃႈလႃႇၼၼ်ႉ။ ဢၼ်မိူဝ်ႈၼႆႉၵေႃႈၵႂႃႇဢေႃႈ မိူဝ်ႈလႂ်ၼၼ်ႉၵႂႃႇၼႃႇ မိူဝ်ႈပူၼ်ႉမႃး 3 ဝၼ်းဢေႃႈ ၵႂႃႇၵမ်း လႄႈၵေႃႈသွင်ၵမ်း မိူဝ်ႈၼႆႉဢေႃႈ။ ဢၼ်ၼႆႉၶႃႈ မၼ်းပဵၼ်ႁႃ ၵႂႃႇတီႈမႄႈလိမ်းၵွၼ်ႇ ပေႃးဢၼ်ၼႆႉ ႁႅင်းၵေႃႈ ၵူၼ်းထဝ်ႈပိူၼ်ႈယွၼ်းလိုဝ်ႈ 2 ဝၼ်းၼေႃႈ။ ဢေႃႈ ၵႂႃႇၺႃးဝၼ်းတီႈပိူၼ်ႈလိုဝ်ႈၼႆၼေႃႈ။ ဢေႃႈ မၼ်းပဵၼ်ၼႃႇ ၵူၼ်းယူႇမႄႈလိမ်းၶႃႈႁိုဝ်။ ယူႇပုင်ႇယဵင်းဢေႃႈ ပူႇတူၺ်း။ ဢေႃႈ ပုင်ႇယဵင်း ပုင်ႇယဵင်း ၵႂႃႇတီႈမႄႈ ၼၼ်ႉၼႆႉ မႄႈတႅင်ၵေႃႈ ၸမ်ယူႇလူးၼေႃႈ လုၵ်ႈၼေႃႈ။ ဢေႃႈ ဢၼ်မိူဝ်ႈၽုၵ်ႈ ႁူႉၸွင်ႇပိုတ်ႇၶႃႈၼႆ ဝတ်ႉထၢတ်ႈသိင်ႇၼႆႉ။ ပိုတ်ႇဢေႃႈ ပိုတ်ႇၶႃႈ။ ဢေႃႈ မိူဝ်ႈၽုၵ်ႈ ပႆလူင်းမႃးသိုဝ်ႉဢဝ်ပုၼ်ႉၼၼ်ႉတႄႉ ပေႃးဝႃႈ ၵူဝ်မၼ်းတွင်းၼႆၼႃႇ။ တႆႈတဵၼ်းပေႃႈၸေးလေးမႃးၼႆႉ မီး 8 ပီ 9 ပီယဝ်ႉယဝ်ႉ ပေႃႈၸေးလေး။ ပဵၼ်ၼင်ႇႁိုဝ်ၼင်ႇႁႃလႃႇလုၵ်ႈ။ ဢေႃႈ ၶႅၼ်းမႃးဢိတ်းၼေႃႈ။ လီၶိုၼ်ႈမႃးၼေႃႈ။ ၶႅၼ်းဢိတ်း ၶႅၼ်းၼမ်ဢေႃႈ ၶႅၼ်းၼမ်ဝႃႈ။ ၶႅၼ်းၼမ်ဝႃႈၼေႃႈ။ ဢေႃႈ ယဝ်ႉၵေႃႈ မိူဝ်ႈၵူႈပွၵ်ႈ ဢၢႆႈပေႃႈၸေးလေး ဢၼ်လူတ်ႉၶိူင်ႈၶီႇၵေႃႈ ပေႃးမီးဢႃႈ မိူဝ်ႈလဵဝ်ၼႆႉ လူတ်ႉယႂ်ႇမီးသွင်သၢမ်ၵၼ်ႇဢေႃႈ ပေႃႈၸေးလေး။ ယိၼ်းလီၸူမ်းၸွမ်းၼႃႈ ၸၵ်းၸူင်ဢဝ် လုၵ်ႈလၢၼ်ႁဝ်း ၺႃႇတိၵႃႇႁဝ်း ပီႈၼွင်ႉႁဝ်းၼႃႈ ႁႂ်ႈၶဝ်မီးသဵၼ်ႈတၢင်းပႆ ၼႂ်းမိူင်းၶူင်းၵၢင် ႁႂ်ႈၶဝ်ဝူၼ်ႉလႆႈၼႂ်းတၢင်းတီႈလီ ႁဵတ်းလႆႈလၢတ်ႈလႆႈၼႂ်းတၢင်းတီႈလီၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်ၵေႃႈၼႆ ပေႃးလိုမ်းၸႃႇတိယဝ်ႉၼႆ။ ဢၼ်ယူႇၼမ်ႉပူဝ်ႇ ယူႇၼမ်ႉပူဝ်ႇပၢင်ၶၢမ်ဢေႃႈ။ ဢလူဝ်း လူဝ်း လူဝ်း မႃးပဵၼ်သထေးဝဵင်းၵဵင်းမႆႇၼႆႉၵၼ်ၼႃႈ ႁၵ်ႉၵၼ် ပႅင်းၵၼ် မႅတ်ႉတႃႇယူႇလူၺ်ႈၵၼ်ၼႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼွင်ႉၼွင်ႉ ၼွင်ႉၼွင်ႉ ဢွၼ်ႇပီႈႁၵ်ႉဢိူၺ်း မိူဝ်ႈၶဝ်တီႈလႂ်ၵေႃႈ ၼွင်ႉငိၼ်းၵႂၢမ်းသင်ႇသွၼ် ပႆပူၼ်ႉတိုဝ်းယႃႇၼႅတ်ႈၽိတ်းႁင်း ပႆပူၼ်ႉတၢင်းယႃႇၼႅတ်ႈၽိတ်းၵူၼ်း ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၵႂၢမ်းၵူႈမၢၼ်ႇပၢၼ်ၼႆႉ ၼွင်ႉၼၢင်းတႆးဢိူၺ်း ယႃႇပေဝူၼ်ႉၽိတ်းၵူၼ်း ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ႇထၢၼ်ႇလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉတၢင်းမူတ်း မိူဝ်ႈပႆႇပဵၼ်ၼႆ ၼွင်ႉၼၢင်းဢိူၺ်း ဝူၼ်ႉတူၺ်းၸိူဝ်းၶိူဝ်းသေ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ တူၵ်းၸွၵ်းလႄႈ ဢမ်ႇၶႂ်ႈမွင်းႁၢင်ႈ ပၢင်တၢႆလႄႈ ဢမ်ႇၶႂ်ႈမွင်းၼွၵ်ႈ ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၼွင်ႉယႃႇဝႃႈဢမ်ႇမီး ပေႃးဝၼ်းၼိုင်ႈၼႆ သူတေလႆႈတူၺ်းၵႂႃႇ ၶိူဝ်းတႆးလူင်ၼႆႉ သူတေဝၢႆႇၼႃႈပႅတ်ႈ ၼၢင်းၵႂႃႇလူလွမ်တူၺ်း ငိုၼ်းလႄႈၶမ်း ပိူၼ်ႈၼမ်ၼၢင်းၸွမ်းမိူဝ်းၵႂႃႇ မၼ်းဢမ်ႇႁိုင်သင် ၶွပ်ႈဝၼ်းၼိုင်ႈ ယွႆႈယမ်တူၵ်းၼမ်ႉတႃ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ။ ၵူၼ်း တူၺ်းလိုၵ်ႉလိုၵ်ႉၵၼ် ၵႂၢမ်းပူႇမွၼ်ႇပၢၼ်ၼႆႉ ၼွင်ႉၼၢင်းတႆးဢိူၺ်း ယႃႇပေဝူၼ်ႉၽိတ်းၵူၼ်း ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ႇထၢၼ်ႇလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉသၢင်ႈမူတ်းဢိူဝ်ႈ။ မိူဝ်ႈပႆႇပဵၼ်လႆႈၼွင်ႉၼၢင်းဢိူၺ်း ဝူၼ်ႉတူၺ်းတိူဝ်းၶိူဝ်းသေ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ။ ၼူၵ်ႉၸွၵ်ႇလႄႈ ဢမ်ႇၶႂ်ႈမွင်းႁၢင်ႈ ပၢင်တၢႆးလႄႈ ဢမ်ႇၶႂ်ႈမွင်းၼွၵ်ႈ ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၼွင်ႉယႃႇဝႃႈဢမ်ႇမီး ပေႃးဝၼ်းၼိုင်ႈၼႆ သူတေလႆႈတူၺ်းၵႂႃႇ ၶိူဝ်းတႆးလူင်ၼႆႉ သူတေဝၢႆႇၼႃႈပႅတ်ႈ ၼၢင်းၵႂႃႇတူႈလွမ်တူၺ်း ငိုၼ်းလႄႈၶမ်းပိူၼ်ႈၼမ် ၼၢင်းၸွမ်းမိူဝ်းၵႂႃႇ မၼ်းဢမ်ႇႁိုင်သင် ၵွပ်ႈဝၼ်းၼိုင်ႈ ယွႆႈယမ်တူၵ်းၼမ်ႉတႃ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ။ ဢေႃႈၶႃႈ ၸူမ်းၸွမ်းၵူႈတီႈၵူႈတၢင်းၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃႇၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းလႄႈ လုၵ်ႈလၢၼ်ပီႈၼွင်ႉတႆးၵေႃႈ ၵၢမ်ႇၸတႃႇဝႃႇသၼႃႇ လႆႈထုၵ်ႇငိုၼ်းႁဵင်ငိုၼ်းသွင် ငိုၼ်းသႅၼ်ငိုၼ်းလၢၼ်ႉၵၼ်ၶႃႈ။ ပၢၼ်ၵူၼ်းပေႃးဢမ်ႇမိုၵ်းဢမ်ႇလိူင်ႇၼႆၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၵျွင်းဝတ်ႉၽြႃးသိင်ၸွင်ႇ ၽုၺ်ႇၽုၺ်ႇၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ မႃးပုၵ်ႉၸေႃႇတီႈဝဵင်းလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေးၼၼ်ႉၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႃးၵွင်းမူး မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇတီႈဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းဢေႃႈ။ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႇၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ယွၼ်းသူးပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပရၢတ်ႉထၼႃႇ ၶွင်ၽႂ်မၼ်း လႆႈၶႅပ်းပၵ်းပိူင် ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်း ႁပ်ႉၶႃႈမေႃ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ ႁႂ်ႈလႆႈယူႇလူၺ်ႈ တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ၵွပ်ႈပိူဝ်ႈၶေႃႈသူးယွၼ်း ဢမ်ႇလႆႈၽိတ်းပိူင်ႈႁိုင်ၵိူင်း မၢႆမီႈဝၢၼ်ႈမိူင်း ဢမ်ႇလႆႈႁိုင်ၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တႃႇပီႈၼွင်ႉဢမျႃး တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ မီးၽွင်းယၢမ်းလႆႈယုၵ်ႉယွင်ႈ လႅၵ်ႈလၢႆႈတၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တႆးတီႈမိူဝ်းၵွၼ်ႇယဝ်ႉၼေႃႈ။ တႆးမိူဝ်းတီႈမိူဝ်းၵွၼ်ႇၼႃႈ ၼွင်ႉဢိူၺ်း။ သၢႆတႃၼၼ်ႉ သဵၼ်ႈႁဝ်းမႃး လႆႈတၢင်းၶေႃႈၵူမ်ႈၸႂ် တီႈၽႃႇမိူဝ်ႈယဝ်ႉ ၸႂ်ဢွၼ်ႇၸိုၼ်ႈသႂ် ၶွႆႈ လႆႈ ႁႂ်ႈၶိုၼ်းႁွတ်ႈထိုင်ယူႇၶမ်ႈဝၼ်းၼႃႈ။ ယၢၼ်ၵၼ်လိုမ်းယူႇ သူလိုမ်းႁဝ်းၵႂႃႇ ထူပ်းၺႃးတေႃႇၵၼ် ယႃႇပေၵွင်ႉလႃး တေယၢၼ်ၵၼ်တၢႆလႆႈသင်ၵႂၢမ်းဝႆႉ တေလိုမ်းၵၼ်ႁၵ်ႉဝႆႉၶွင်ၵႂၢမ်းၼႃႈ တေယၢၼ်ၵၼ်တၢႆလႆႈသင်ၵႂၢမ်းဝႆႉ တေၸင်းၵၼ်ႁၵ်ႉဝႆႉၶွင်ၵႂၢမ်းၼႃႈ။ ပႃးၸႂ်ပႃးၶေႃး ၵူၼ်းၵူႈယုမ်ႉတေႃႇၵၼ် ၼမ်ႉတႃတူၵ်းၵေႃႈ ယုမ်ႉၸႂ်ယုမ်ႉတေႃႇၵၼ်။